ပီပုတ်ႉထသႃႇသၼႃႇ 2568 ဝႃႇ၊ ပီတႆး 2119 ၼီႈ၊ ပီၵေႃးၸႃႇ 1386 ၶု၊ ပီၶရိတ်ႉ ဝၼ်းထီႉ 9 လိူၼ်ဢေႇပရိူဝ်ႇ ပီ 2025၊ လိူၼ် 5 ၶိုၼ်ႈမႃး ဝႃႈလႆႈယူႇ 12 ၶမ်ႈ။ ၼႂ်းပၢင်ၵျၢင်ႉတိုဝ်းၵမ် တြႃးဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ပွၵ်ႈၵမ်းထူၼ်ႈသၢမ် တီႈဢိူင်ႇၵၢတ်ႇၵူႇ ၸႄႈဝဵင်းၸဝ်ႈတလူင်း ၸႄႈတွၼ်ႈတူၼ်ႈတီး မိူင်းတႆးပွတ်းၸၢၼ်း ၼႆႉၵေႃႈ ပဵၼ်ၶၢဝ်းယၢမ်း တီႈဢၼ်ႁဝ်းတေလႆႈၵျၢင်ႉတိုဝ်းၵမ်တြႃး 1 မူင်း တေႃႇထိုင် 3 မူင်း ၼႆႉၵေႃႈ တၢင်းသုတ်းၼႆႉၵေႃႈ ႁဝ်းတေလႆႈ သပ်းလႅင်းလၢႆးၵျၢင်ႉတိုဝ်းၵမ် ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ။ ဢွၼ်တၢင်းသုတ်းၼႆႉၵေႃႈ ႁဝ်းၼင်ႈၶႃၵၢႆၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ၊ မိုဝ်းသွင်ၶွၼ်တၢင်ႇဝႆႉၼိူဝ်တၵ်း။ ပေႃးယဝ်ႉၼႆ ဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႈ ယႃႇပေယၢၼ်းၼႃႇ။ ပေႃးယဝ်ႉၼႆ ႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ၊ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ထၢတ်ႈၸႂ် တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သေဢၼ်ၼႆ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတလႆႈ။ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႅင်ႈလႅင်းၸႂ်ၼိူဝ်ဢၼတ်ႉတၼႆၵေႃႈ တူၺ်းတီႈလူမ်းထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း၊ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ ၶဝ်ႈၵိူတ်ႇဢွၵ်ႇတၢႆ ၶဝ်ႈပဵၼ်ဢွၵ်ႇလူႉ ပွင်းၵိူတ်ႇလႅပ်ႈတၢႆၼႆ ၸႂ်ႈဝႃႈ ႁဝ်းတူၺ်းလွၵ်းလွၵ်းလၢႆလၢႆ ႁဝ်းမီးၺၢၼ်ႇတၢင်းႁၼ်ၸိုဝ်ႈၸႂ်ႈ ၺၢၼ်ႇတၢင်းဝူၼ်ႉၸိုဝ်ႈၸႂ်ႈ ဢၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈ ဢဝ်တင်ႈတႄႇသေဢူဝ်ႈတေႃႇပၢႆတိၼ်ၼႆႉ မီးဢၼ်လႂ်ၽွင်ႈၼႆ တီႈဝႃႈပဵၼ်ႁဝ်း မီးႁဝ်း တီႈဢၼ်ႁဝ်းဢုပ်ႉပိူင်ႇၽွင်းငမ်းလႆႈၼႆႉ ၸွင်ႇဝႃႈမၼ်းႁၼ်ငၢႆႈႁၼ်ၽႂ်းၼၼ်ႉ တီႈလူမ်းထူၺ်ႈၸႂ်ၶဝ်ႈဢွၵ်ႇၼၼ်ႉ ၶဝ်ႈယဝ်ႉဢမ်ႇဢွၵ်ႇၵေႃႈဢမ်ႇလႆႈ ဢွၵ်ႇယဝ်ႉဢမ်ႇၶဝ်ႈၵေႃႈဢမ်ႇလႆႈ ပွင်းယဝ်ႉဢမ်ႇလႅပ်ႈၵေႃႈဢမ်ႇလႆႈ လႅပ်ႈယဝ်ႉဢမ်ႇပွင်းၶိုၼ်းၼႆၵေႃႈဢမ်ႇလႆႈ။ ၶဝ်ႈယဝ်ႉၼႆ ပေႃးမၼ်းဢွၵ်ႇၵေႃႈ ႁူႉဝႃႈတေတၢႆ၊ ဢွၵ်ႇယဝ်ႉၼႆ ဢမ်ႇၶဝ်ႈၵေႃႈ ႁူႉဝႃႈတေတၢႆ၊ ပွင်းယဝ်ႉဢမ်ႇလႅပ်ႈၼႆ ႁူႉဝႃႈတေတၢႆ၊ လႅပ်ႈယဝ်ႉဢမ်ႇပွင်းၶိုၼ်းၼႆၵေႃႈ ႁူႉဝႃႈတေတၢႆ။ ပေႃးတၢႆယဝ်ႉၵေႃႈၵိူတ်ႇ ၵိူတ်ႇယဝ်ႉၵေႃႈတၢႆၼႆ လိူဝ်သေၵိူတ်ႇတၢႆၼႆႉ ဢမ်ႇမီးဢၼ်လႂ်။ ၵွပ်ႈပိူဝ်ႈၼၼ်ၼႆလႄႈ ႁႂ်ႈႁဝ်းပေႃးႁူႉဢၼ်ပွင်ႇၸႅင်ႈလႅင်းၸႂ်ဝႃႈ တင်ႈတႄႇၸိဝ်ႈတေႃႇပၢႆတိၼ်ၼႆႉ ႁဝ်းဢမ်ႇၸၢင်ႈၵႂႃႇဢုပ်ႉပိူင်ႇၽွင်းငမ်းမၼ်းလႆႈ၊ မၼ်းဢမ်ႇၸႂ်ႈၶွင်ႁဝ်းတႄႉ။ ႁႂ်ႈႁဝ်းပေႃးႁတ်းၸုၼ်ႉႁတ်းၽႃႈႁတ်းဝၢင်းလႆႈ။ မၼ်းပဵၼ်ဢၼတ်ႉတ မၼ်းဢမ်ႇၸႂ်ႈတူဝ်ႁဝ်း။ ရူႇပၶၼ်ႇထႃႇ ဢၼတ်ႉတႃႇ။ သွင်မႃးၼႆႉ ယူႇၸႂ်ပူင်ႉၸႂ်ပိဝ် ဝူၼ်ႉလိုၵ်ႉဝူၼ်ႉလိူဝ် ပဵၼ်လိူင်ႈပဵၼ်လၢဝ်း ငုၼ်းငိတ်းယူႇယၢပ်ႇ ၶိုၼ်ႈၶၼ်ႉၶၢၼ်ၸႂ် ၸႂ်ၸႃႉၸႂ်ဢမ်ႇလီ ဝူၼ်ႉတၢင်းလင် ပွင်ႇတၢင်းၼႃႈ ၵမ်းပေႃးယဝ်ႉၵေႃႈ ဢမ်ႇဝူၼ်ႉသင်။ တၢင်းလင်ပူၼ်ႉမႃးၼၼ်ႉၼႆၵေႃႈ မိူၼ်ၼင်ႇ ၵူၼ်းတၢႆတၢင်းၼႃႈၼၼ်ႉၼႆၵေႃႈ မိူၼ်ၼင်ႇၵူၼ်းတိုၵ်ႉၼွၼ်းလပ်းယူႇ၊ ဢၼ်ဝူၼ်ႉသင်လႃးလႃးၼၼ်ႉၼႆၵေႃႈ မိူၼ်ၼင်ႇၵူၼ်းတႃမွတ်ႇ။ တီႈမၼ်းၽူင်ႉၽိဝ်ၵႃႈဝႃႈၵႃႈပဵၼ်ၼၼ်ႉ ယွၼ်ႉပိူဝ်ႈသင်၊ ယွၼ်ႉပိူဝ်ႈဝႃႈ ၸႂ်ၼႆႉၵေႃႈ ဢမ်ႇၸႂ်ႈၶွင်ႁဝ်း၊ မၼ်းပဵၼ်ဢၼတ်ႉတ ဝိၺႃႇၼၶၼ်ႇထႃႇ ဢၼတ်ႉတႃႇ။ ၵေႃႈၼႆ သၢမ်မႃးၼႆႉ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ပျေႃႇပျေႃႇမူၼ်ႈသိူဝ်းသိူဝ်း ယုမ်ႉၵူဝ်ၵူဝ်၊ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ၶီၸႂ်မွင်ၸႂ် ၸႂ်ဢမ်ႇလီ ၸႂ်ဢုၵ်ႉၸႂ်ႁၢႆႉ ၶႂ်ႈႁွင်ႉၶႂ်ႈႁႆႈ။ ထမ်ႇမတႃႇၶွင်လူၵ်ႈလေႃးၵၼၼ်ႉၼႆႉ တုၵ်ႉၶတီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼႆႉ ႁမ်ႉၵူဝ်၊ သုၶၼႆႉႁမ်ႉၸူမ်း၊ ဢုပဵၵ်ႉၶႃႇၼႆႉႁမ်ႉၶၢၼ်ႉ။ ဢၼ်ဢမ်ႇထမ်ႇမတႃႇၶွင်လူၵ်ႈလေႃးၵၼၼ်ႉၼႆႉ တုၵ်ႉၶမၼ်းပေႃႇမႃးၵႃႈႁိုဝ်ၵေႃႈယဝ်ႉ ယႃႇပေၵူဝ်၊ သုၶမၼ်းပေႃႇမႃးၵႃႈႁိုဝ်ၵေႃႈယဝ်ႉ ယႃႇပေၼႅတ်ႈၸူမ်း၊ ဢုပဵၵ်ႉၶႃႇမၼ်းပေႃႇမႃးၵႃႈႁိုဝ်ၵေႃႈယဝ်ႉ ယႃႇပေၶၢၼ်ႉ။ ၵွပ်ႈပိူဝ်ႈဝႃႈ တုၵ်ႉၶၼၼ်ႉၼႆႉၵေႃႈ ဢမ်ႇဢုပ်ႉပိူင်ႇလႆႈ၊ သုၶၼၼ်ႉၼႆႉၵေႃႈ ဢမ်ႇဢုပ်ႉပိူင်ႇလႆႈ၊ ဢုပဵၵ်ႉၶႃႇၼၼ်ႉၼႆႉၵေႃႈ ဢမ်ႇဢုပ်ႉပိူင်ႇလႆႈ၊ မၼ်းပဵၼ်ဢၼတ်ႉတ။ ၵွပ်ႈပိူဝ်ႈၼၼ်ၼႆႉ ဢၼ်ႁဝ်းဢဝ်ၺၢၼ်ႇပိင်ႇၺႃႇ ဢဝ်ၵၢၼ်ဝိပတ်ႉသၼႃႇ လွင်ႈတၢင်းႁၼ်လႄႈ လွင်ႈတၢင်းဝူၼ်ႉ သွင်တူဝ်သွင်ဢၼ်ၼၼ်ႉ ႁဵတ်းၵၢၼ်ၵျၢင်ႉတိုဝ်းၵမ်ၵႂႃႇ ၼင်ႇႁဝ်းပေႃးတေလႆႈ တွင်းဝႃႈ ဢၼ်ႁဝ်းမႃးႁဵတ်းၵၢၼ်ဝိပတ်ႉသၼႃႇၼႆႉ ဢၼ်တႄႉ ပေႃးႁႃၵေႃႈ လႆႈဢၼ်တႄႉ၊ ပေႃးလႆႈဢၼ်တႄႉၵေႃႈ ပဵၼ်ဢၼ်တႄႉ၊ ႁႃဢၼ်တႄႉ ႁၼ်ဢၼ်တႄႉ လႆႈဢၼ်တႄႉ ပဵၼ်ဢၼ်တႄႉ။ ႁႃပရမတ်ႉ ႁၼ်ပရမတ်ႉ လႆႈပရမတ်ႉ ပဵၼ်ပရမတ်ႉ၊ ပရမတ်ႉၼႆႉ ပွင်ႇဝႃႈ ဢၼ်တႄႉ။ ပေႃးလႆႈဢၼ်တႄႉၵေႃႈ ႁဝ်းတေပူၼ်ႉလွတ်ႈလႆႈ ၼႂ်းသင်ႇသႃႇရဝတ်ႉတုၵ်ႉၶ ၶၢၼ်ၸႂ်လူင်ၼႆႉ။ တွင်းဝႃႈ ပေႃးႁဝ်းႁႃမၼ်းတႄႉၼႆႉ ပေႃးႁဝ်းႁႃပိင်းၺႅပ်ႈ ႁၼ်ပိင်းၺႅပ်ႈ လႆႈပိင်းၺႅပ်ႈၼၼ်ႉၼႃႇ ႁဝ်းပဵၼ်ၼိမိတ်ႈ ႁၼ်တႂ်ႈႁၼ်ၼိူဝ် ၸိူင်ႉၼႆ။ မၼ်းဢမ်ႇၸႂ်ႈပဵၼ်ဢၼ်တႄႉ။ ဢၼ်တႄႉၼၼ်ႉ ႁဝ်းတေလႆႈယွမ်းႁပ်ႉ သၽႃႇဝပိူင်တႄႉ ၵူႈၸိူဝ်ႉၵူႈလွင်ႈ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈႁႅၼ်း၊ မၼ်းဢမ်ႇမၼ်ႈၵိုမ်းႁႅၼ်း ၼႂ်းၸိူဝ်ႉလွင်ႈ။ ယွၼ်ႉပိူဝ်ႈဝႃႈ မၼ်းဢမ်ႇမၼ်ႈၵိုမ်းႁႅၼ်း ၼႂ်းၸိူဝ်ႉလွင်ႈၼႆလႄႈ မၼ်းၸင်ႇလႆႈပဵၼ်တုၵ်ႉၶၶၢၼ်ၸႂ်။ ယွၼ်ႉပိူဝ်ႈဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈၼႆလႄႈ ၸင်ႇလႆႈႁွင်ႉဝႃႈ မၼ်းပဵၼ်ဢၼတ်ႉတ။ ဢမ်ႇၽွင်းငမ်းၼိူဝ်မၼ်းလႆႈ။ ၼႆႉ ၸင်ႇဝႃႈ ၵၢၼ်တီႈႁဝ်း ထူပ်းယူႇ ႁၼ်ယူႇ ဝူၼ်ႉယူႇ ဝႅၵ်ႇယူႇ ၵဵပ်းယူႇ သိမ်းယူႇ ႁွမ်ယူႇၼၼ်ႉ တေလႆႈဝႃႈ မၼ်းပဵၼ်ၵွင်တုၵ်ႉၶသဵင်ႈသဵင်ႈ။ ဢတ်ႉတလႄႈ ဢၼတ်ႉတၼႆႉ မၼ်းပဵၼ်ႁိုဝ်ၼႆ ဢတ်ႉတၼႆႉ မၼ်းတေၵဵပ်းသိမ်းႁွမ်ဝႆႉတိၵ်းတိၵ်းဢႃႈ။ မိူၼ်မၼ်းႁဵတ်းႁိူၼ်းႁႃႉ ႁိူၼ်းၼိုင်ႈလင် မၼ်းၵေႃႈ ၵေႃႇသၢင်ႈႁဵတ်းမႃး တင်ႈတႄႇ လေႃႇပိုၼ်ႉ ႁဵတ်းပိုၼ်ႉ ၵေႃႇပိုၼ်ႉၶိုၼ်ႈမႃး ၼင်ႇတီႈလီလူလီတူၺ်း လီၶႅမ်ႉၼႆၵေႃႈ ပေႃးႁဵတ်းယဝ်ႉၼႆၵေႃႈ လူဝ်ႇႁၢင်ႈၶိူင်ႈပၼ်မၼ်း။ ပေႃးႁၢင်ႈၶိူင်ႈပၼ်မၼ်းယဝ်ႉ ၼႂ်းမၼ်းၼႆႉ လူဝ်ႇႁၢၼ်မီးၵႃႈမီးၶၼ် ဢဝ်မႃးဝႆႉ။ ၵမ်းၼႆႉ ပေႃးမီးငိုၼ်းမီးၶမ်းမႃးၼႆ လူဝ်ႇႁႃၵဵပ်းသႂ်ႇတိုၵ်း တေလႆႈသႂ်ႇၵၢၵ်ႇသေႃးပၼ်မၼ်းႁႃႉ တေလႆႈသႂ်ႇတူႈသဵပ်ႉပၼ်မၼ်းႁႃႉ ၸိူင်ႉၼႆ။ ပေႃးမီးၵႃႈမီးၶၼ်ဢိတ်းၵေႃႈ လႆႈသႂ်ႇတူႈသဵပ်ႉ။ ၵမ်းၼႆႉ လိူဝ်သေၼၼ်ႉၵႂႃႇၼႆ ပေႃးတေဢွၵ်ႇၵၢင်ၼွၵ်ႈၵေႃႈ တေလႆႈထႅပ်းၵၢၵ်ႇသေႃးပၼ်မၼ်းၼႆ။ ထိုင်တီႈထႅပ်းၵၢၵ်ႇသေႃးၵေႃႈ ဢမ်ႇပႆႇဝႆႉဝၢင်းၸႂ်တိူဝ်ႉ တေလႆႈတိတ်းၵွင်ႈတိတ်းသင် ၼင်ႇႁိုဝ်လႄႈ ပိူၼ်ႈမႃးၶဝ်ႈမႃးယႃႉမႃးၸူၼ် တေလႆႈႁၼ်ၼႃႇ။ လႄႈၵေႃႈ ပိူဝ်ႈၼၼ်ၼႃႇ ၶွင်တီႈဢၼ်မၼ်းမီးဝႆႉၶႅမ်ႉလီငၢမ်းယဝ်ႉၼႆၵေႃႈ ၵွပ်ႈပိူဝ်ႈမၼ်းမီးၵႃႈမီးၶၼ်ၼႆၵေႃႈ မၼ်းမီးလွင်ႈတၢင်းဢၼ်မႆႈၸႂ်ဝႆႉ ႁဝ်းလႆႈဢဝ်ၵၢၵ်ႇသေႃးထႅပ်းဝႆႉ ႁဝ်းလႆႈၵူဝ် ၵူဝ်ပိူၼ်ႈမႃးယၢၵ်ႈမႃးလၵ်ႉမႃးၸူၼ် ၵူဝ်မၼ်းၵူၼ်ႇမၼ်းပၼ်း ၵူဝ်မၼ်းလူႉမၼ်းလႅဝ်ၼႆ။ ဢတ်ႉတၼႆႉ မၼ်းတေပဵၼ်ၸိူင်ႉၼၼ် မၼ်းၵဵပ်းၵဵပ်းဢဝ်တိၵ်းတိၵ်းဢႃႈ။ ထိုင်တီႈပေႃးၶႂ်ႈၽႃႈၶႂ်ႈယၢၼ်မႃး ထိုင်တီႈလူဝ်ႇၽႃႈလူဝ်ႇယၢၼ်မႃးၼႆ ဢမ်ႇၶႂ်ႈၽႃႈၶႂ်ႈယၢၼ် ဢမ်ႇၶႂ်ႈၽၢတ်ႇၶႂ်ႈၽႃႈၶႂ်ႈယၢၼ်။ ၵွပ်ႈပိူဝ်ႈၼၼ် ဢတ်ႉတၼႆႉ မၼ်းပဵၼ်ၸိူင်ႉၼၼ်။ ဢၼတ်ႉတၼႆႉ သမ်ႉဢဝ်ဢွၵ်ႇသဵင်ႈသဵင်ႈဢႃႈ။ မီးၵႃႈမီးၶၼ်ၵေႃႈ လူဝ်ႇတေႃႉဢွၵ်ႇ တေႃႉဢွၵ်ႇ မူတ်းမူတ်းသဵင်ႈသဵင်ႈ ဢမ်ႇၸႂ်တိတ်းၸႂ်ၸပ်းၸႂ်ပႅၼ်ႈ။ ၵူႈၸိူဝ်ႉၵူႈလွင်ႈၼႆႉ မၼ်းမီးလွၼ်ႉမီးၵႅၼ်ႇသင် မီးၵႃႈမီးၶၼ်သင်တႄႉ ဢၼ်လႂ်တီႈမၼ်းႁဵတ်းႁႂ်ႈႁဝ်းတိတ်းဢူၵ်းတိတ်းၸႂ် ၸပ်းဢူၵ်းၸပ်းၸႂ် ဢၼ်လႂ်တီႈမၼ်းႁဵတ်းႁႂ်ႈႁဝ်း ၸႂ်ၸပ်းၸႂ်ပႅၼ်ႈမၼ်းၼႃႇၼႆၵေႃႈ ဢဝ်ဢွၵ်ႇ ဢဝ်မူတ်း ဢဝ်ပူတ်းဢွၵ်ႇ မူတ်းမူတ်းသဵင်ႈသဵင်ႈ။ ဢမ်ႇမီးယၢင်ႇဢၼ်ၼႆႉၸိူဝ်းၼွင်ႉ ဢမ်ႇမီးဢၼ်တီႈမႃးၼူင်ႇ ဢမ်ႇမီးတီႈဢၼ်မႃးတိတ်းၸၼ်ႁဝ်း ဢမ်ႇမီးတီႈႁဵတ်းႁႂ်ႈႁဝ်း ၸႂ်တိတ်းၸႂ်ၸပ်းၸႂ်ပႅၼ်ႈမၼ်းၼၼ်ႉ။ ႁဝ်းပိူင်တႅၵ်ႈမၼ်း မၼ်းမိူၼ်ၼင်ႇႁိူၼ်း တီႈဢၼ်ႁဝ်းႁဵတ်းႁၢင်ႈသၢင်ႈဝႆႉလီယဝ်ႉလႄႈ မၼ်းသမ်ႉမီးၵႃႈမီးၶၼ်ယူႇၼႂ်းမၼ်း။ ႁဝ်းသမ်ႉၵူဝ်ပိူၼ်ႈမႃးလၵ်ႉဢဝ်ၵၢၵ်ႇသေႃးထႅပ်းဝႆႉ ႁဵတ်းၽၵ်းတူဝႆႉ လၢႆၸမ်ႉလၢႆထၢပ်ႈ ၼင်ႇႁိုဝ်မၼ်းတေၼႃ ၼင်ႇႁိုဝ်တေၵႅၼ်ႇၼၼ်ႉ ၵွပ်ႈပိူဝ်ႈၵူဝ်ၸူၼ်ၶဝ်မႃးယႃႉမႃးလၵ်ႉမႃးၸူၼ်ၼၼ်ႉလႄႈ မၼ်းပဵၼ်ၸိူင်ႉၼၼ်။ ဢၼတ်ႉတၼႆႉ သမ်ႉဢဝ်ဢွၵ်ႇမူတ်းမူတ်းသဵင်ႈသဵင်ႈ မီးၵႃႈမီးၶၼ်ၵေႃႈဢဝ်ဢွၵ်ႇဢႃႈ။ ဢၼ်လႂ်တီႈႁဵတ်းႁႂ်ႈႁဝ်းၸႂ်တိတ်းၸႂ်ၸပ်းၸႂ်ပႅၼ်ႈ မၼ်းၵေႃႈၸုၼ်ႉၽႃႈဝၢင်းပႅတ်ႈသဵင်ႈသဵင်ႈ။ ထိုင်တီႈၵမ်းလိုၼ်းသုတ်းမႃးၼႆၵေႃႈ ဢမ်ႇလူဝ်ႇထႅပ်းဢႃႈ ၵၢၵ်ႇသေႃး မိူၼ်ၼင်ႇႁိူၼ်းႁၢမ်း မိူၼ်ၼင်ႇႁိူၼ်းႁၢမ်းဢႃႈ ၽႂ်ၶႂ်ႈမႃးဢဝ်ၵေႃႈဢဝ် ၽႂ်ၶႂ်ႈမႃးၸူၼ်ၵေႃႈတိူင်းမၼ်းဢႃႈ ဝႆႉၸႂ်မိူၼ်ၼင်ႇႁိူၼ်းႁၢမ်း ဢမ်ႇတိတ်းၸပ်းတိတ်းပႅၼ်ႈမၼ်း။ ႁိူၼ်းႁၢမ်းၼၼ်ႉ ပွင်ႇဝႃႈ ဢမ်ႇတိတ်းသဵင်တိတ်းႁၢင်ႈ တိတ်းႁူးလင်တိတ်းသူပ်း ဢမ်ႇတိတ်းတူဝ်တိတ်းၸႂ် ပွႆႇမိူၼ်ၼင်ႇႁိူၼ်းႁၢမ်းဝႆႉ။ ပေႃးၶဝ်ႈမႃး မၼ်းဢမ်ႇၸၢင်ႈလၵ်ႉၸၢင်ႈၸူၼ်သင်ဢႃႈ ၵွပ်ႈပိူဝ်ႈမၼ်းဢမ်ႇမီးသင်တႃႇတေႁဵတ်းႁႂ်ႈၸူၼ်လႆႈယဝ်ႉလႄႈ ဢမ်ႇၸၢင်ႈဢဝ်သင်မိူဝ်း ဢဝ်မိူဝ်းၵေႃႈ ဢမ်ႇမီးၵႃႈမီးၶၼ်တႄႉ တေယူႇတႄႉၼႆၵေႃႈ ဢမ်ႇသၢင်ႇထုၵ်ႇ။ ပေႃးယူႇႁိုင်မႃးၼႆ ဢမ်ႇၵူဝ်ၽဵတ်ႇလွၵ်ႇၽီလွၵ်ႇၼင်ႇၵဝ်ႇ။ ပိူၼ်ႈဝႃႈ ပေႃးႁိူၼ်းႁၢမ်းဝႃႈ ဝတ်ႉႁၢမ်းဝႃႈ ၵွင်းမူးႁၢမ်းဝႃႈ သေႇတီႇႁၢမ်းၸိူဝ်းၼႆႉ ၽီမၼ်းႁၢႆႉ ပိူၼ်ႈဝႃႈၼၼ်ၼႃႇ။ ၽီမၼ်းႁၢႆႉ မၼ်းၵႆႉမႃးပျႃးၼႄ မၼ်းၵႆႉမႃးတဵၵ်းမႃးသင်ၸိူဝ်းၼႆႉ ယူႇလၢႆပိူင်ၵေႃႈ ဢမ်ႇပေႃးႁတ်းၼွၼ်းၵၼ်။ ၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ပေႃးမၼ်းႁၢမ်း မၼ်းဢမ်ႇမီးသင် မၼ်းဢမ်ႇမီးၵႃႈမီးၶၼ်ယဝ်ႉၼႃႇ။ ပေႃးပဵၼ်ၼၼ်ၼႆ ႁဝ်းတေၵႂႃႇတီႈလႂ် ပႆတီႈလႂ် ယူႇတီႈလႂ် သဝ်းတီႈလႂ်ၵေႃႈ ၵတ်းယဵၼ်။ ၵွပ်ႈပိူဝ်ႈမၼ်းဢမ်ႇမီးလွင်ႈတၢင်းတႃႇတေတိတ်းၸပ်းၵပ်း လွင်ႈတၢင်းမႆႈၸႂ်ယွၼ်ႉမၼ်းယဝ်ႉလႄႈ ၸႂ်ႁဝ်းၼႆႉ မၼ်းတေလႆႈဝႆႉမိူၼ်ၼၼ်။ တေဢမ်ႇလႆႈမီးလွင်ႈတၢင်းၸႂ်တိတ်းၸႂ်ၸပ်းၸႂ်ပႅၼ်ႈ။ ထိုင်တီႈၵမ်းလိုၼ်းသုတ်းမႃးၼႆႉ ႁိူၼ်းလင်ၼၼ်ႉၼႆႉ မၢင်ပွၵ်ႈ ႁဝ်းဝႃႈ ၵႃႈပၢၼ်ၽွင်းယၢမ်းလဵဝ်ၼႆႉ ပေႃးမီးႁိူၼ်းၼႆႉ ႁဝ်းလူဝ်ႇလႆႈသႂ်ႇၶွၼ်ႇၼင်ႇၵဝ်ႇၼႃႇ။ ၵႃႈပၢၼ် မိူင်းႁဝ်းဝၢၼ်ႈ မိူင်းႁဝ်းမိူဝ်ႈလဵဝ် တိုၵ်ႉမီးယူႇလူး။ ပေႃးပဵၼ်မိူင်းပိူၼ်ႈၼႆႉၵေႃႈ ပိူၼ်ႈမီးယဝ်ႉ။ မိူင်းႁဝ်းၼႆႉ ပေႃးဝႃႈယင်းတိုၵ်ႉမီးႁိူၼ်းယူႇၼႆ တေလႆႈသႂ်ႇၶွၼ်ႇဢႃႈ၊ သႂ်ႇၶွၼ်ႇဝၢၼ်ႈၶွၼ်ႇၶူင်ႇ သႂ်ႇၶွၼ်ႇ ၵွပ်ႈပိူဝ်ႈမီးႁိူၼ်းလင်ဝႆႉၼႆလႄႈ ပွႆႇဝႆႉလၢႆလၢႆဢမ်ႇလႆႈ၊ တေလႆႈသႂ်ႇ ပိူၼ်ႈသႂ်ႇပိူၼ်ႈၸိုဝ်ႉ 1 လိူၼ်သႂ်ႇၵႃႈႁိုဝ် 1 ပီသႂ်ႇၵႃႈႁိုဝ် တေလႆႈၵဵပ်းၶွၼ်ႇသႂ်ႇၶွၼ်ႇ။ ပေႃးဢမ်ႇၶႂ်ႈသႂ်ႇၶွၼ်ႇၼႆ တေလႆႈႁဵတ်းႁိုဝ်ၼႆ တေလႆႈယႃႉပႅတ်ႈ။ ဝႆႉလွၵ်းလိၼ်မၼ်းလီလၢႆလၢႆၵူၺ်း၊ ဝႆႉလွၵ်းလိၼ်လွၵ်းလွၵ်းလၢႆလၢႆၵူၺ်း။ လူဝ်ႇယႃႉပႅတ်ႈၼၼ်ႉၼႃႇ ၵမ်းၼႆႉ။ ပေႃးယႃႉႁိူၼ်းပႅတ်ႈယဝ်ႉၵေႃႈ မၼ်းသၢမ်းသႃႇၼႃႇ မၼ်းလူဝ်ႇမႆႈၸႂ်ဢႃႈ။ ၾႆးတေၶဝ်ႈဢမ်ႇၶဝ်ႈ ၼမ်ႉတေၶဝ်ႈဢမ်ႇၶဝ်ႈ ႁိူၼ်းတေလူႉတေလႅဝ် လူႉဢမ်ႇလႅဝ်ႁႃႉသင် တႃႇတေလႆႈသႂ်ႇၶွၼ်ႇ ဝၢၼ်ႈၶွၼ်ႇၶူင်ႇ ၶွၼ်ႇၶုၼ်ၶွၼ်ႇၸဝ်ႈ ၸိူဝ်းၼႆႉၵေႃႈ ဢမ်ႇလႆႈသႂ်ႇဢဝ်ၼႃႇ။ မၼ်းၵတ်းယဵၼ်သၢမ်းသႃႇ လူဝ်ႇမႆႈၸႂ် တႃႇတေမႃးဢဝ်ငိုၼ်းၵဵပ်းသႂ်ႇၶွၼ်ႇမၼ်းၼႆႉၼႃႇ။ တေလႆႈယႃႉပႅတ်ႈ မူတ်းမူတ်းသဵင်ႈသဵင်ႈ လိူဝ်သေဢဝ်ဝႆႉတိုၵ်းလၢႆလၢႆ ဝႆႉလွၵ်းလွၵ်းလၢႆလၢႆ။ ၶႂ်ႈႁဵတ်းမိူဝ်ႈလႂ်ၵေႃႈႁဵတ်း ၶႂ်ႈႁဵတ်းၵေႃႈဢမ်ႇလူဝ်ႇႁဵတ်းၼၼ်ႉၼႃႇ။ ႁဝ်းဝႃႈပိူင်တႅၵ်ႈမၼ်းၼႃႇ ၵၢၼ်တႅၼ်းႁဝ်းမေႃ လူဝ်ႇလႆႈမေႃထွတ်ႇထွၼ် ဢတ်ႉတဢွၵ်ႇ ႁိုဝ် ပေႃးပဵၼ်သၽေႃးဢၼတ်ႉတသဵင်ႈသဵင်ႈ ပေႃးပဵၼ်ၸိူင်ႉၼၼ်မႃးၼႆၵေႃႈ မၼ်းလွတ်ႈလႅဝ်းလီ ၶႂ်ႈၵႂႃႇၵေႃႈၵႂႃႇ လွတ်ႈလွတ်ႈလႅဝ်းလႅဝ်းၼႆႉ ၶႂ်ႈမႃးၶိင်ႇလႂ်ၵေႃႈ လွတ်ႈလွတ်ႈလႅဝ်းလႅဝ်းၼၼ်ႉၼႃႇ။ ပေႃးလူဝ်ႇလႆႈမႆႈၸႂ်ဢႃႈ ပေႃးၵေႃႉလဵဝ်ၼႆႉ မၼ်းပဵၼ်ၸိူင်ႉၼၼ်ၵေႃႈ ႁဝ်းဝႃႈ ယူႇတီႈလႂ်သဝ်းတီႈလႂ်ၵေႃႈလႆႈ မၼ်းထၢင်ႇႁၢင်ႈ မိူၼ်ၼင်ႇၼူၵ်ႉမီးပိၵ်ႇ ၶႂ်ႈဝိၼ်ၶၢဝ်းယၢမ်းလႂ်ၵေႃႈ လူဝ်ႇဝိၼ်ၵႂႃႇ လွတ်ႈလွတ်ႈလႅဝ်းလႅဝ်း လူဝ်ႇလႆႈမီးလွင်ႈတွင်းတၢင်းၶွင်ႉၶမ် ၶႂ်ႈၵႂႃႇလႂ်ၵေႃႈၵႂႃႇ လႆႈလူမ်လူမ်ငၢႆႈငၢႆႈၼႆႉ ၸႂ်ႁဝ်းၼႆႉၵေႃႈ ႁဝ်းတေလႆႈဝႆႉမိူၼ် ယၢင်ႇႁဝ်းဝႃႈ လၢႆးၵၢၼ်တြႃးၼၼ်ႉ တေလႆႈဢဝ်ဝႆႉမိူၼ်ၸိူင်ႉၼၼ်ၵမ်းၼိုင်ႈ။ ပေႃးပဵၼ်ၸိူင်ႉၼၼ်မႃးၼႆၵေႃႈ ႁဝ်းၶႂ်ႈၵႂႃႇတၢင်းလႂ် ၶႂ်ႈႁဵတ်းၸိူင်ႉ ၶႂ်ႈၵျၢင်ႉတိုဝ်းၵမ်တြႃးၸိူင်ႉႁိုဝ်ၼႆၵေႃႈ မၼ်းတေထၢင်ႇႁၢင်ႈႁဵတ်းၼိုင်ႈ။ ဢၼ်ႁၼ်မၼ်းယိုဝ်းယိုတ်းႁဝ်းဝႆႉၼၼ်ႉ ဢၼ်မၼ်းႁၢမ်ႈႁႄႉႁဝ်းဝႆႉၼၼ်ႉ ၵွပ်ႈပိူဝ်ႈမၼ်းမီးလွင်ႈတၢင်းၸႂ်တိတ်းၸႂ်ၸပ်းၸႂ်ပဵၼ် မီးလွင်ႈတၢင်းတၼ်ႇႁႃႇဢုပႃႇတၢၼ်ႇ တိတ်းၸွႆးဝႆႉၼၼ်ႉလႄႈ ဢမ်ႇၸၢင်ႈႁဵတ်းႁႂ်ႈႁဝ်းၽႃႈဝၢင်းမၼ်းလႆႈလႄႈ ပေႃးတေၵႂႃႇၼႃႈ ႁႂ်ႈဢမ်ႇလိုမ်းလင်ၼၼ်ႉ ႁိူဝ်းလႂ်ၵေႃႈ ၸိူၵ်ႈႁႂ်ႈဢမ်ႇၶၢတ်ႇၼၼ်ႉၼႃႇ ပဵၼ်ၸိူင်ႉၼၼ်ပႅတ်ႈ။ ပွင်ႇဝႃႈ ႁဵတ်းၵေႃႈ လူဝ်ႇႁဵတ်းတႄႉတႄႉၼၼ်ႉၼႃႇ။ ယၢင်ႈၵေႃႈ လူဝ်ႇယၢင်ႈတႄႉတႄႉ၊ ႁဵတ်းၵေႃႈ လူဝ်ႇႁဵတ်းတႄႉတႄႉ၊ ၶတ်းၸႂ်ၵေႃႈ လူဝ်ႇၶတ်းၸႂ် ထိုင်တီႈထိုင်တၢင်းတႄႉတႄႉၼႆႉ။ ပေႃးမၼ်းႁဵတ်းတႄႉ လုၺ်းတႄႉ ၵႂႃႇတႄႉၵေႃႈ မၼ်းၵေႃႈႁွတ်ႈတႄႉၼင်ႇၵဝ်ႇ။ ဝႆႉၸႂ်ၸိူင်ႉၼၼ်ၼႆလႄႈ ႁဵတ်းၵႂႃႇလႆႈ လူမ်လူမ်ငၢႆႈငၢႆႈ။ တွင်းဝႃႈ လၢႆးၵၢၼ်တႃႇတေထွတ်ႇထွၼ်ဢတ်ႉတ ထွတ်ႇထွၼ်ၵိလေႇသႃႇၼႆႉၵေႃႈ ႁႂ်ႈႁဝ်းၽႃႈဝၢင်းလွင်ႈတၢင်းၸႂ်တိတ်းၸႂ်ၸပ်းၸႂ်ပဵၼ်။ ပိူၼ်ႈႁွင်ႉဝႃႈ ဢတ်ႉတၼွၵ်ႈလႄႈ ဢတ်ႉတၼႂ်းၼႃႇ။ ဢတ်ႉတၼွၵ်ႈၼၼ်ႉ ပိူၼ်ႈလႄႈသင် ၶဝ်လႄႈသင် ႁဝ်းလႄႈသင် ၸိူဝ်းၼႆႉ မၼ်းပဵၼ်ဢတ်ႉတၼွၵ်ႈ။ ၸုမ်းပိူၼ်ႈၼၼ်ႉ ပဵၼ်ဢတ်ႉတၼွၵ်ႈ၊ ၸုမ်းၶဝ်ၼၼ်ႉ ပဵၼ်ဢတ်ႉတၼွၵ်ႈ၊ ၸုမ်းႁဝ်းၼႆႉၵေႃႈ သမ်ႉပဵၼ်ဢတ်ႉတၼွၵ်ႈၼင်ႇၵဝ်ႇ။ ပေႃးမိူဝ်ႈလႂ်ၵဝ်ၵွၼ်ႇ ၸင်ႇလႆႈပဵၼ်ဢတ်ႉတၼႂ်း။ ၸင်ႇဝႃႈ မၼ်းပဵၼ်လွၵ်းလၢႆး တႃႇတေထွတ်ႇထွၼ် လွင်ႈပိူၼ်ႈ လွင်ႈႁဝ်း လွင်ႈၶဝ် လွင်ႈၵဝ် ဢွၵ်ႇမူတ်းမူတ်းသဵင်ႈသဵင်ႈ။ ၵွပ်ႈပိူဝ်ႈပိူၼ်ႈလႄႈႁဝ်း ၵွပ်ႈပိူဝ်ႈၶဝ်လႄႈၵဝ်ၼႆႉ မၼ်းပဵၼ်ဢတ်ႉတ။ ဢတ်ႉတၼၼ်ႉ မၼ်းပဵၼ်ႁူဝ်ပူဝ်ႇငဝ်ႈၵိလေႇသႃႇလူင် တီႈမၼ်းၶိုင်ပွင်ၵၢၼ် ၵူႈၸိူဝ်ႉၵူႈလွင်ႈ ပႂ်ႉယူႇၵူႈၸွၵ်းၵူႈၸေႇ ပႂ်ႉယူႇၵူႈၽတ်းတူ ပႂ်ႉယူႇၵူႈတီႈၵူႈတၢင်း ပႂ်ႉယူႇၵူႈၽၢႆႇၵူႈပၢႆးဢႃႈ။ မၼ်းႁူမ်ႇႁပ်ႉတႃႉဝႆႉ ဢၼတ်ႉတၼႆႉ ငၢႆႈငၢႆႈလူး။ ၽႅၼ်ႇလိၼ်မိူင်းဢၼ်ၼႃ 240,000 ယူႇၸၼႃႇၼႆႉ ပဵၼ်ဢတ်ႉတ ႁူမ်ႇႁပ်ႉတႃႉဝႆႉသဵင်ႈသဵင်ႈၼႃႇ။ ဢၼ်လုၵ်ႉဢဝ်ၵႂႃႇ ႁွတ်ႈထိုင်မိူင်းၽီမိူင်းသၢင်ၼႆႉ မႃႇၼၼၼ်ႉသုင် ႁွတ်ႈၵႂႃႇထိုင်မိူင်းၽီမိူင်းသၢင်ပုၼ်ႉၼႃႇ။ ၼႆႉၵေႃႈပဵၼ်ဢတ်ႉတမႃႇၼ ႁူမ်ႇႁပ်ႉတႃႉဝႆႉသဵင်ႈသဵင်ႈ။ တႄႇဝႃႈ ၵႃႈၸူင်ႇတီႈႁၼ်ဢၼတ်ႉတ တႃႇတေပွႆႇၽႃႈဝၢင်းလႆႈ ႁူႉႁၼ်သၽေႃးတီႈမၼ်းပဵၼ်ဢၼတ်ႉတ။ ထမ်းတင်းသဵင်ႈၼႆႉ ဢမ်ႇထုၵ်ႇလီၵႂႃႇယိုတ်းယပ်းၵပ်းမၼ်ႈမၼ်းၼႆႉ ၵူႈၸိူဝ်ႉၵူႈလွင်ႈၼၼ်ႉ ဢၼ်တီႈမၼ်းပဵၼ်ယူႇ ထမ်းမၼ်းဝႃႈၼၼ်ႉ တီႈဢၼ်ႁူႉႁၼ်သၽေႃးတီႈမၼ်းပဵၼ်ယူႇၼၼ်ႉ မၼ်းမီးတုၵ်ႉၶၵူၺ်း တီႈဢၼ်မၼ်းတင်ႈယူႇ၊ မီးတုၵ်ႉၶၵူၺ်း တီႈဢၼ်မၼ်းၵိူတ်ႇၶိုၼ်ႈ၊ မီးတုၵ်ႉၶၵူၺ်း တီႈဢၼ်မၼ်းတင်ႈယူႇ၊ မီးတုၵ်ႉၶၵူၺ်း တီႈဢၼ်မၼ်းလူႉၵႂႃႇ။ လိူဝ်သေတုၵ်ႉၶၼႆႉ မၼ်းဢမ်ႇမီးဢၼ်လႂ်ၼႆႉ။ ႁဝ်းၵႂႃႇယိုတ်းယပ်းၵပ်းမၼ်းဢၼ်လႂ်ၵေႃႈ ပဵၼ်တုၵ်ႉၶ။ ဢမ်ႇထုၵ်ႇလီမီးလွင်ႈတၢင်းယိုတ်းယပ်းၵပ်းမၼ်း၊ ဢမ်ႇထုၵ်ႇလီၸႂ်တိတ်းၸႂ်ၸပ်းၸႂ်ပႅၼ်းမၼ်း ၵွပ်ႈပိူဝ်ႈဝႃႈ တီႈမၼ်းပဵၼ်ယူႇ တီႈဢၼ်ႁဝ်းႁၼ်ယူႇ တီႈဢၼ်ႁဝ်းဝူၼ်ႉၼၼ်ႉ မၼ်းပဵၼ်တုၵ်ႉၶပိူင်လဵဝ်။ ၵွပ်ႈပိူဝ်ႈၼၼ် လွင်ႈတုၵ်ႉၶပိူင်လဵဝ် တီႈမၼ်းပဵၼ်ယူႇၼၼ်ႉၼႆႉၵေႃႈ ႁဝ်းလူဝ်ႇမေႃၽႃႈ မေႃဝၢင်း မေႃၸုၼ်ႉ မေႃပွႆႇ။ ပေႃးႁဝ်းၸုၼ်ႉၽႃႈဝၢင်းလႆႈၼႆၵေႃႈ ႁဝ်းၵေႃႈသၢမ်းသႃႇ ႁဝ်းၵေႃႈၵတ်းယဵၼ် ႁဝ်းၵေႃႈသုၶ ၵတ်းယဵၼ်ၸႂ်။ ဢၼ်မၼ်းၵႆႉတိုတ်ႉၵႆႉသၼ်ႇ ၵႆႉမတ်ႉၵႆႉၽုၵ်ႇႁဝ်းဝႆႉၼၼ်ႉ ၵွပ်ႈပိူဝ်ႈဢတ်ႉတၼၼ်ႉ မၼ်းမတ်ႉတတ်းၸပ်းၵပ်းႁဝ်းဝႆႉၼၼ်ႉ။ တွၼ်ႈၼင်ႇ ၼေႃႇလွင်းၽြႃးပဵၼ်ၸဝ်ႈႁဝ်းၼႆႉၵေႃႈ ယင်းယိုဝ်းယိုၵ်းယိုဝ်းယိုၵ်းၵၼ်ၼႃႇ။ ၵူၺ်းၵႃႈ မၼ်းပဵၼ်ၶၢဝ်းယၢမ်းပႃႇရမီႇလူဝ်ႇတဵမ်ယဝ်ႉၼႆလႄႈ ၵတ်ႉၵႃႈတီႈလႆႈမိူဝ်းၼၼ်ႉၼႃႇ။ မိူဝ်ႈပၢၼ်ၽြႃးပဵၼ်ၸဝ်ႈႁဝ်းပဵၼ် ၽဝၸၢတ်ႈၵမ်းလိုၼ်းသုတ်း ပဵၼ်ၶုၼ်ၸၢႆးသိတ်ႉထတ်ႉထၼၼ်ႉ ၼၼ်ႉၵေႃႈ ၵွပ်ႈပိူဝ်ႈ ပေႃးထိုင်မႃး ဢသၢၵ်ႈၶၢဝ်းယၢမ်းထိုင်ယဝ်ႉၼႆၵေႃႈ တႄႇၼႃႈႁေႃတေႃႇႁိူၼ်း၊ ပေႃးတႄႇၼႃႈႁေႃတေႃႇႁိူၼ်းယဝ်ႉၵေႃႈ မေးၵေႃႈၸပ်းတွင်ႉမႃး။ ပိူဝ်ႈဝႃႈ ၶၢဝ်းယၢမ်းၼၼ်ႉ ဢသၢၵ်ႈမၼ်းၸဝ်ႈတိုၵ်ႉမီးယူႇ 29 ပီ တွင်ႈၵႂႃႇၶေႃဢၼုၺၢတ်ႈ ၵႂႃႇလဵၼ်ႈလႄႇၼႂ်းဝၢၼ်ႈမိူင်း ၵွပ်ႈပိူဝ်ႈ မႃးယူႇၼႂ်းဝၢၼ်ႈမိူင်းၼႆၵေႃႈ ၼႃႇ ယူႇၼႂ်းႁေႃၵေႃႈ ဝၢၼ်ႈမိူင်းပဵၼ်ၸိူင်ႉၵေႃႈ ဢမ်ႇပႆႇႁူႉၼႃႇ။ ၶႂ်ႈၵႂႃႇဢႄႇလႄႇတူၺ်းတၢင်းၼွၵ်ႈ ၵွပ်ႈပိူဝ်ႈ ၶုၼ်ႁေႃၶမ်း ပေႃႈမၼ်းၸဝ်ႈႁွင်ႉဝႃႈ သီသုတ်ႉထေႃးထၼၼၼ်ႉ ၵွပ်ႈပိူဝ်ႈႁဵတ်းသၢင်ႈပွင်ႁေႃမၼ်းဝႆႉယူႇသၢမ်လင်၊ ႁေႃၶၢဝ်းၵတ်း ႁေႃၶၢဝ်းမႆႈ ႁေႃၶၢဝ်းၽူၼ်။ ပေႃးၶၢဝ်းၵတ်းၼႆႉ ပေႃးၵႂႃႇယူႇဢုၼ်ႇ၊ ပေႃးၶၢဝ်းမႆႈၼႆႉ ပေႃးၵႂႃႇယူႇယဵၼ်၊ ပေႃးၶၢဝ်းၽူၼ်ၼႆႉ ပေႃးၵႂႃႇယူႇၽူၼ် ပႄႉယမ်။ ၼႆႉႁဵတ်းဝႆႉႁေႃသၢမ်ႁေႃ။ ယဝ်ႉၵေႃႈ ၼၢင်းၸုမ်းလူင်ၼႆႉ ပဵၼ်ၼၢင်းယသေႃးထရႃႇ၊ ၼၢင်းၸုမ်းဢွၼ်ႇၶဝ်ၼႆႉ မီးယူႇ 500။ တီႈပဵၼ်ၶိူဝ်းသႃႇၵီႇၶဝ်ၼၼ်ႉ ဢဝ်ယွၵ်ႇလုၵ်ႈယိင်းပၼ် ၵူႈၵေႃႉၵူႈၵေႃႉ မီးယူႇ 500။ ပျေႃႇယူႇၼႂ်းဢႃႇယုင်ႇၵႃႇမၵုင်ႇ ပျေႃႇပျေႃႇမူၼ်ႈမူၼ်ႈသိူဝ်းသိူဝ်း လႆႈထွမ်ႇၽဵင်း လႆႈတူၺ်းပိူၼ်ႈၵႃႈပိူၼ်ႈဝႅၼ် လႆႈလဵတ်းတိင်ႇဢီႈသင်ၼႆႉ ၼႂ်းဢႃႇယုင်ႇၵႃႇမၵုင်ႇၼႆႉ ပျေႃႇတဵမ်ထူၼ်ႈ တဵမ်ထီႈၼႃႇ။ တူၺ်းၵႃႈ မီးဝၼ်းၼိုင်ႈမႃးၼႆႉ ထိုင်ၵၢင်ၶိုၼ်းမႃး မိူဝ်ႈၵူႈပွၵ်ႈတႄႉ မၼ်းၵေႃႈဢမ်ႇတိုၼ်ႇၼင်ႇၵဝ်ႇ။ မၼ်းၵေႃႈၼွၼ်းပျေႃႇမူၼ်ႈၸွမ်း တေႃႇထိုင်မိူင်းလႅင်း မၼ်းဢမ်ႇတၼ်းႁၼ်ၽႂ်ၼႃႇ။ ၵူၺ်းၵႃႈ ထၢင်ႇၶမ်ႈၶိုၼ်းမႃးၼႆႉ ထိုင်တီႈမိူဝ်ႈမၼ်းတိုၼ်ႇမႃး ဢၼ်ၼၢင်းႁၢင်ႈလီႁၢင်ႈငၢမ်းၼၼ်ႉ ၶဝ်ႁမ်ႉၼွၼ်းၼႆႉၵေႃႈ ပွႆႇတူဝ်ပွႆႇၶိင်း မၼ်းဢမ်ႇႁူႉၼႃႇ။ မၢင်ၵေႃႉၵေႃႈၶူၼ် မၢင်ၵေႃႉၼမ်ႉၵႃးၵေႃႈယွတ်ႇ မၢင်ၵေႃႉၵေႃႈ ႁိုဝ်မၼ်းလႆလႄႈ ၸွမ်းၼႃႈၸွမ်းတႃၶဝ် ဢၼ်ၶဝ်လႆႈထုၵ်ႇႁၢင်ႈဝႆႉၼႆႉ ပဵၼ်လီၵူဝ်လီၵၢပ်ႇမူတ်းဝႃႈ။ မၢင်ၵေႃႉၵေႃႈ ၼွၼ်းၶူၼ်ၼွၼ်းသင်ၼၼ်ႉၼႃႇ မၼ်းမီးလၢႆၽၢႆႇ။ မၢင်ၵေႃႉၵေႃႈ ၼွၼ်း ၶႂ်ႈၼွၼ်းၸိူင်ႉၼွၼ်းၼၼ်ႉၼႃႇ။ ၵွပ်ႈပိူဝ်ႈႁၼ်ၸိူင်ႉၼၼ်ၼႆႉ မၼ်းပေႃးတၢၼ်ႇဝႃႈ ဢလူဝ်း မိူၼ်ၼင်ႇၵဝ်ယူႇၼႃးလၢႆးတိပ်းဢၼ်ၼႆႉၼႆႉ မိူၼ်ၵဝ်ယူႇၼႃးလၢႆး ၼႃးလူၵ်ႈလိပ်းဢၼ်ၼႆႉ။ မိူဝ်ႈၶဝ်ႁူႉတူဝ်တႄႉၵေႃႈ မၼ်းမိူၼ်မႃႇယႃႇ၊ ပေႃးဢမ်ႇႁူႉတူဝ်ၼႆႉ မၼ်းပဵၼ်လီဝူၺ်ႇလီႁၢင်ႈ မၼ်းပဵၼ်ၵွင်ဢသုၽလူင်။ မိူၼ်ၼင်ႇၵဝ်တူၵ်းၶုမ်ၼႃးလူၵ်ႈလူင်ဢၼ်ၼႆႉ ၵဝ်မႃးယူႇတီႈၼႆႈၼႆႉ မၼ်းၸႂ်ဢမ်ႇလီသေဢိတ်းဝႃႈ။ မၼ်းႁၼ်ၸိူင်ႉၼၼ်ၵေႃႈ မၼ်းၵေႃႈထၢင်ႇဝႃႈ မၼ်းလီႁၢင်ႈလီႁၢင်ႈငၢမ်း ဝႆႉယူႇသေႇသေႇၼၼ်ႉၼႃႇ။ မိူဝ်ႈႁဵတ်းႁၢင်ႈတႅင်ႇတူဝ် မိူဝ်ႈႁၢင်ႈၶိူင်ႈ မိူဝ်ႈႁွင်ႉၽဵင်းႁွင်ႉၵႂၢမ်း မိူဝ်ႈၵႃႈမိူဝ်ႈၽွၼ်းၼႆႉၵေႃႈ ၼင်ႇႁိုဝ်မၼ်းတေႁၢင်ႈလီၵေႃႈ ပိူၼ်ႈလူဝ်ႇႁၢင်ႈၼၼ်ႉၼႃႇ။ ထိုင်မိူဝ်ႈၼွၼ်းမႃး ဢမ်ႇႁူႉတူဝ်မႃးၼႆႉ မၼ်းလီတူၺ်းလီတူႁဵတ်းၼႃႇ ၵူၼ်းၼွၼ်း ၼွၼ်းသိုဝ်ႈၵေႃႈမီးၼၼ်ႉၼႃႇ။ မိူၼ်ႁဝ်းဝႃႈမႃးမိူဝ်ႈၸဝ်ႉ ပေႃးမၼ်းႁၼ်ၵေႃႈတူၵ်းၸႂ် လီဢဵတ်ႇသဵတ်ႇ လီဝူၺ်ႇ လီႁၢင်ႈ မိူၼ်ၼင်ႇၼႃးလၢႆးလိပ်းလူင်ဢႃႈ။ ပေႃးပဵၼ်ၼၼ်မႃး ၸင်ႇမိူဝ်းၶေႃဢၼုၺၢတ်ႈတီႈပေႃႈမၼ်းၸဝ်ႈ ၶႂ်ႈမိူဝ်းဢႅဝ်ႇတီႈဝၢၼ်ႈမိူင်းၼၼ်ႉၼႃႇ။ ပေႃႈၵေႃႈပၼ်ၶႂၢင်ႉဝႆႉၵမ်း ၵိုင်ႉၵၢင်ႉပၼ်မိူဝ်းတိူဝ်ႉ ၵႂႃႇသေႃးၼႂ်းဝၢၼ်ႈၼႂ်းမိူင်း ၵွပ်ႈပိူဝ်ႈမၼ်းမီးပျႃႇတဵၵ်းဝႆႉယဝ်ႉလႄႈ ဢူင်ႇၼႃးၶဝ်လႄႈ ပျႃႇတဵၵ်းဝႆႉ မိူၼ်ၼင်ႇသြႃႇလူင်မၼ်းၵေႃႈ ပျႃႇတဵၵ်းဝႆႉယဝ်ႉ တီႈဝိရယသေႉၼၼ်ႉ။ ဝၢႆးသေၼၼ်ႉမႃးၼႆႉ ၸဝ်ႈၵေႃးရၺ်ႇၺၵေႃႈ သမ်ႉပျႃႇတဵၵ်းဝႆႉထႅင်ႈ တေလႆႈပဵၼ်ၽြႃးမၢၼ်ႇမၢၼ်ႇ မီးၼိုင်ႈၵူၺ်း မီးသွင်။ ပေႃးတေပဵၼ်ၽြႃးၼႆႉ သမ်ႉတေလႆႈႁၼ်ၼိမိၵ်ႈဢၼ်လႂ်ၼႆႉ တေလႆႈႁၼ်ၵူၼ်းထဝ်ႈ တေလႆႈႁၼ်ၵူၼ်းပဵၼ် တေလႆႈႁၼ်ၵူၼ်းတၢႆ။ ဝၢႆးသေၼၼ်ႉမႃး တေလႆႈႁၼ်ၸဝ်ႈသမၼ တေလႆႈႁၼ်ၽြႃးၵေႃႈ မၼ်းတေဢွၵ်ႇဝူတ်ႈ တေဢွၵ်ႇၶဝ်ႈထိူၼ်ႇၶဝ်ႈပႃႇၼႆႉ ၵွပ်ႈပိူဝ်ႈႁၼ်ၼိမိၵ်ႈဢၼ်ၼႆႉလႄႈ ၵႂႃႇပၢဝ်ႇသေႃးၼႂ်းဝၢၼ်ႈၼႂ်းမိူင်း ယႃႇပေမၼ်းမီးၵူၼ်းထဝ်ႈၼႃႇ မီးၵေႃႈၶၢႆႉၵႂႃႇၵႆၵႆ ယႃႇပေမီးဢႃႇၼႃႇလူင်းမႃး ပေႃးၽႂ်ဢမ်ႇထွမ်ႇ တေၺႃးတၢမ်ႇ ဢႃႇၼႃႇလူင်းမႃးၸိူင်ႉၼၼ်ၼႃႇ။ ၵေႃႈၼႆ ၵူၼ်းထဝ်ႈဢႃႈ ၵူၼ်းပဵၼ်ဢႃႈ ၵူၼ်းတၢႆၼႆႉ တိုၼ်းဢမ်ႇပၼ်ယူႇ ၼႂ်းဝၢၼ်ႈၼႂ်းမိူင်းၼၼ်ႉ ၵႂႃႇယူႇဝႆႉႁင်းၶဝ်ၶေႃၶေႃ။ ၼႂ်းႁေႃၵေႃႈ မိူၼ်ၼၼ်ၼင်ႇၵဝ်ႇဢႃႈ ၵူၼ်းႁူဝ်ႁွၵ်ႇဢႃႈ ၵူၼ်းထဝ်ႈၵေႃႈ တိုၼ်းဢမ်ႇႁႂ်ႈမီးၵမ်းလဵဝ်ဢႃႈ တိုၼ်းဢမ်ႇပၼ်ႁွၵ်ႇဢႃႈ ၵူၼ်းႁူဝ်ၵေႃႈ ၵွပ်ႈပိူဝ်ႈၼၼ်ၼႆလႄႈ ၵေႃႈၼႆ ပေႃးမိူဝ်းလႄႇၸွမ်း ၵူၼ်းႁေႃႈမႃႉမၼ်းယဝ်ႉၼႆ သၼ်ႇၼႃႇဝႃႈၼႃႇ ပေႃးမိူဝ်းလႄႇၸွမ်းၵူၼ်းႁေႃႈမႃႉမၼ်းယဝ်ႉ ၽီၶဝ်မႃးၽၢၼ်ႇၼႃႇ ၵေႃႈၼႆ ၵူၼ်းတႄႉဢမ်ႇၽၢၼ်ႇလႆႈ ၽီမႃးၽၢၼ်ႇ တီႈပဵၼ်ၵူၼ်းထဝ်ႈၼၼ်ႉၼႃႇ မၼ်းၵေႃႈၸင်ႇၵႂႃႇႁၼ်ဝႃႈ ဢေႃႈ ၼႆႉပဵၼ်ၵူၼ်းထဝ်ႈ ၼႆႉပဵၼ်ၵူၼ်းမဵဝ်းႁိုဝ် ပဵၼ်ႁွင်ႉၵူၼ်းထဝ်ႈၼႆႉ ၶဝ်ၵေႃႈတေလႆႈထဝ်ႈဢႃႈ လႆႈထဝ်ႈယူႇ ၸဝ်ႈၵေႃႈတေလႆႈထဝ်ႈ ၶႃႈၵေႃႈတေလႆႈထဝ်ႈ ဢမ်ႇလွတ်ႈလႆႈ လွင်ႈတၢင်းထဝ်ႈတၢင်းၵႄႇၼႆႉ တေမီးၽႂ်လွတ်ႈလႆႈ။ မၼ်းၵေႃႈလီၵူဝ်ၵမ်းၼႆႉ ဢလူဝ်း တေလႆႈထဝ်ႈၼႆႉ မၼ်းလီလူလီတူၺ်းဢႃႈ ဢီးလူးၼႆၼႆႉ ၵဝ်သမ်ႉတေယူႇၵႂႃႇၸိူင်ႉၼႆတႄႉ မၼ်းၸႂ်ဢမ်ႇၶိုၵ်ႉဢႃႈ ပွၵ်ႈမိူဝ်း ပေႃးထၢင်ႇၵမ်းမႃးသမ်ႉၵႂႃႇလႄႇထၢင်ႇၵႂႃႇႁၼ်ၵူၼ်းပဵၼ်ၼၼ်ႉၼႃႇ ၵူၼ်းတၢႆဢမ်ႇတၢႆ ၼွၼ်းငၢႆၵိၼ်ၼမ်ႉ လုၵ်ႉယၢပ်ႇၼင်ႈယၢပ်ႇ လုၵ်ႉၵေႃႈၶၢင်း ၼင်ႈၵေႃႈၶၢင်း မိူၼ်ႁဝ်းႁၼ်ၵူၼ်းပဵၼ်ယေႃးၵႃႇၼၼ်ႉ ၼႆႉႁွင်ႉၵူၼ်းသင်ၵူၼ်းပဵၼ်ၼေႃႈ ၵဝ်တေလႆႈပဵၼ်ၼႃႇ ပဵၼ်ၼေႃႈ ၶႃႈၵေႃႈတေလႆႈပဵၼ်ၼေႃႈ ဢမ်ႇလွတ်ႈလႆႈ။ ထၢင်ႇဝၼ်းၼိုင်ႈမႃး သမ်ႉၵႂႃႇႁၼ်ၵူၼ်းတၢႆဢႃႈ ၵမ်းၼႆႉ ဢၼ်ၼႆႉ ပိူၼ်ႈႁွင်ႉၵူၼ်းသင်ၵူၼ်းတၢႆဢႃႈ။ ဢေႃႈ ပေႃးတၢႆယဝ်ႉၵေႃႈ ယဝ်ႉၵႂႃႇလူးၼႆ မီးသင်တႄႉလူးၼႆ ၵဝ်ၵေႃႈတေလႆႈတၢႆဢႃႈ လႆႈတၢႆဢႃႈ ၶႃႈၵေႃႈတေလႆႈတၢႆ ၸဝ်ႈၵေႃႈတေလႆႈတၢႆဢႃႈ။ ၵေႃႈၼႆ ပေႃးမႃးဝူၼ်ႉတူၺ်းလီလီ ဢေႃႈ ၵွပ်ႈပိူဝ်ႈမီးဢၵျွင်းၵိူတ်ႇလႄႈ ၸင်ႇမီးဢၵျူဝ်းထဝ်ႈ၊ ၵွပ်ႈပိူဝ်ႈမီးဢၵျွင်းထဝ်ႈ ၸင်ႇလႆႈမီးဢၵျူဝ်းပဵၼ်၊ ၵွပ်ႈပိူဝ်ႈမီးဢၵျွင်းပဵၼ်ၼႆႉ ၸင်ႇလႆႈမီးဢၵျူဝ်းတၢႆ။ ပေႃးပဵၼ်ၼၼ်ၼႆ ဢမ်ႇၶႂ်ႈထဝ်ႈဝႃႈ ဢမ်ႇၶႂ်ႈၵိူတ်ႇဝႃႈ ဢမ်ႇၶႂ်ႈပဵၼ် ဢမ်ႇၶႂ်ႈတၢႆဝႃႈ တေႁဵတ်းႁိုဝ် ၼင်ႇႁိုဝ်လႄႈ တေဢမ်ႇလႆႈၵိူတ်ႇ။ ၵွပ်ႈပိူဝ်ႈမီးၵိူတ်ႇဢႃႈ မၼ်းၸင်ႇလႆႈထဝ်ႈ၊ ၼင်ႇႁိုဝ်လႄႈ တေဢမ်ႇလႆႈထဝ်ႈ။ ၵွပ်ႈပိူဝ်ႈမီးထဝ်ႈဢႃႈ ၸင်ႇတေလႆႈပဵၼ်၊ ၼင်ႇႁိုဝ်လႄႈ တေဢမ်ႇလႆႈပဵၼ်။ ၵွပ်ႈပိူဝ်ႈမီးပဵၼ်ဢႃႈ ၸင်ႇတေလႆႈတၢႆ။ ၼင်ႇႁိုဝ်လႄႈ တေဢမ်ႇလႆႈတၢႆၼႆ တေလႆႈႁႃတြႃးဢၼ်လႂ်ၼေႃႈ ၼႆၵေႃႈ ဝူၼ်ႉၶူၼ်ႉၶႆႈယူႇႁင်းမၼ်းၼၼ်ႉၼႃႇ။ ၵေႃႈၼႆ ထၢင်ႇပွၵ်ႈထၢင်ႇဝၼ်းမႃးၼႆႉ သမ်ႉၵႂႃႇႁၼ် မုၼ်ၸဝ်ႈၼင်ႈယူႇငဝ်ႈမႆႉ မီးသပိတ်ႈဢွၼ်ႇဢၼ်ၼိုင်ႈ ယၢပ်ႇဝႆႉၼႂ်းၵွၵ်းမိုဝ်းဝႆႉ။ မၼ်းၵေႃႈၵတ်းၵတ်းယဵၼ်ယဵၼ် ႁင်းမၼ်းဢမ်ႇၵႂႃႇသုၵ်ႉသၵ်ႉၽႂ် ယူႇႁင်းမၼ်းၶေႃၶေႃ။ ထိုင်ၶၢဝ်းယၢမ်းလုၵ်ႉသုင်းမႃးၼႆၵေႃႈ ၵႂႃႇသုင်းၼႆၵေႃႈ တေႃႇတႄႇ ဢၢပ်ႈတေဢိမ်ႇယူႇၼႆၵေႃႈ ပေႃးဢွၵ်ႇမႃးယူႇၼႂ်းငဝ်ႈမႆႉၵေႃႈ ၵိၼ်ႁိုင်ပေႃးဢိမ်ႇယဝ်ႉၵေႃႈ မၼ်းၵေႃႈၼင်ႈၵတ်းၵတ်းယဵၼ်ယဵၼ်ယူႇႁင်းမၼ်း။ ဢၼ်ၼႆႉ ပိူၼ်ႈႁွင်ႉဝႃႈ ၵူၼ်းမဵဝ်းႁိုဝ်ၼႆ။ ဢိၼ်ႇတရေႇ လွင်ႈယူႇလွင်ႈသဝ်းၼႆႉ ပေႉၵတ်းယဵၼ်ၼႃႇ ပေႃးဢမ်ႇမီးလွင်ႈတၢင်းသုၵ်ႉယုင်ႈသင်ၼႆ ၼႆႉပိူၼ်ႈႁွင်ႉဝႃႈ ၽြႃးၼႃႇ။ ၽြႃးၼႆႉ ပွင်ႇဝႃႈသင်လႃႇၼႆ ၽြႃးဢၼ်ဝႃႈၼၼ်ႉ ပွင်ႇဝႃႈ ပဵၼ်ၵေႃႉဢၼ်ႁႃလွင်ႈတၢင်းပူၼ်ႉ လွင်ႈတၢင်းၵိူတ်ႇ တၢင်းထဝ်ႈ တၢင်းပဵၼ် တၢင်းတၢႆ။ ၽြႃးဢၼ်ဝႃႈၼၼ်ႉ မိူၼ်ႁဝ်းၶဝ်ႈမႃးၼႂ်းသႃႇသၼႃႇၵေႃႈ မိူၼ်ၼၼ်ၼင်ႇၵဝ်ႇ။ ၼုင်ႈၽႃႈလိူင်သင်ႇၵၢၼ်းၼႆႉ ပဵၼ်ၸဝ်ႈသင်ႇၶႃႇရႁၢၼ်း သႃႇမၼေႇ ပဵၼ်မႄႈၶၢဝ် ၸိူဝ်းၼႆႉ ၵေႃႈပိူဝ်ႈၶႂ်ႈဢွၵ်ႇပူၼ်ႉမူၼ်ႉလွတ်ႈ လွင်ႈတၢင်းၵိူတ်ႇ တၢင်းထဝ်ႈ တၢင်းပဵၼ် တၢင်းတၢႆ ၸင်ႇလႆႈၵိုင်ႇတၢၼ်ႇႁွင်ႉဝႃႈ ပဵၼ်ၽြႃး ပဵၼ်သမၼ။ ပေႃးပဵၼ်ၼၼ်မႃးၼႆၵေႃႈ ၼႆႉသၢင်ႇထုၵ်ႇဝႃႈ ၼႆႉမၼ်းၵပ်းၵၢႆႇလူၺ်ႈလွင်ႈႁေႃလွင်ႈႁိူၼ်း မၼ်းၵပ်းၵၢႆႇလူၺ်ႈလွင်ႈဝၢၼ်ႈလွင်ႈမိူင်းၶႃႈ။ ၽြႃးဢၼ်ဝႃႈၼၼ်ႉ မၼ်းၵပ်းၵၢႆႇလူၺ်ႈလွင်ႈၵူၼ်းၽၢၼ် မၼ်းၵပ်းၵၢႆႇလူၺ်ႈၸိူဝ်ႉၸၼ်ႉ ပဵၼ်ၸၼ်ႉမဵဝ်းႁိုဝ် ပဵၼ်ၸၼ်ႉၶုၼ်ၸၼ်ႉသင်မီးဝႃႈ။ ၵူၼ်းၽြႃးၼႆႉ ၶဝ်ယူႇၼႂ်းသိၼ်ၼႂ်းထမ်း ဢိၼ်ႇတရေႇၶဝ်ၵေႃႈၶႅမ်ႉ ဢၼ်ပိူၼ်ႈယုမ်ႇယမ်ၵိူဝ်းလီၶဝ် မၢင်တီႈမၢင်ပွၵ်ႈၼႆႉ ယင်းမီးၶုၼ်မီးသင်ၼမ် ယုမ်ႇယမ်ၵွၼ်ႇ။ မိူဝ်ႈၶဝ်ပဵၼ်ၵူၼ်းၼႆႉ ၶဝ်ပဵၼ်ၵူၼ်းမဵဝ်းၼၼ်ႉမဵဝ်းၼႆႉၵူၺ်း ပဵၼ်ၶီႈၶႃႈ ပဵၼ်ၵူၼ်းၸႂ်ႉၶုၼ် ပဵၼ်ၵူၼ်းၸႂ်ႉပေႃႈလဵင်ႉမႄႈလဵင်ႉၵူၺ်း။ ထိုင်ၶဝ်ဢွၵ်ႇၵႂႃႇၼႆႉၵေႃႈ ၶဝ်ယူႇၼႂ်းသိၼ်ၼႂ်းထမ်းၼႆႉၵေႃႈ ပိူၼ်ႈၵေႃႈသမ်ႉလူႇပၼ်ၶဝ် တၢၼ်းပၼ်ၶဝ် ပိူၼ်ႈၵေႃႈသမ်ႉဝႆႈယုမ်ႇယမ်ၼပ်ႉထိုဝ်ၶဝ်ၼႆႉ။ ၵွပ်ႈပိူဝ်ႈမၼ်းၵပ်းၵၢႆႇလူၺ်ႈလွင်ႈၵၢၼ်ႁေႃၵၢၼ်ႁိူၼ်း မၼ်းၵပ်းၵၢႆႇလွင်ႈၵၢၼ်ႁဵတ်းၵၢၼ်ႁႃယဝ်ႉၼႆလႄႈ ဢၼ်ၼၼ်ႉၼႃႇ ပိူၼ်ႈႁွင်ႉဝႃႈပဵၼ်ၽြႃး။ မၼ်းၸဝ်ႈၸင်ႇလႆႈမႃးဝူၼ်ႉ ၼႆႉသၢင်ႇထုၵ်ႇယဝ်ႉဝႃႈ တေဢဝ်ၼႆႉႁဵတ်းၵၢၼ်တြႃးၼႆႉ။ ပေႃးပွၵ်ႈမႃးယဝ်ႉၼႆၵေႃႈ ဢၼ်တေဢွၵ်ႇၼႂ်းၶမ်ႈၶိုၼ်းဝၼ်းမိူဝ်ႈၼႆႉၼႆႉ သၼ်ႇၼႁၢင်ႈႁႅၼ်းတူဝ်ဝႆႉ ႁဝ်းတေဢွၵ်ႇဝူတ်ႈ ႁဝ်းတေဢွၵ်ႇတေႃႇထွတ်ႈ ဢွၵ်ႇထိူၼ်ႇ မၼ်းၵေႃႈႁၢင်ႈႁႅၼ်းမႃးမၼ်းဝႆႉ တေဢွၵ်ႇၼႂ်းၶမ်ႈၶိုၼ်းဝၼ်းၼႆႉ။ ၵေႃႈၼႆ ယူႇယူႇ ဢၢႆႈၵူၼ်းၸႂ်ႉမၼ်းသမ်ႉၼႅတ်ႈမႃးဝႆးဝႆး မႃးပွင်ႇၶၢဝ်ႇၼႆႉ ဢေႃႈ ဝႆႈသႃထိုင်ၸဝ်ႈၸၢႆးႁဝ်း ၸဝ်ႈၸၢႆးသိတ်ႉထတ်ႉထႁဝ်းၶႃႈ မိူဝ်ႈလဵဝ်ၼႆႉ ၼၢင်းယသေႃးထရႃႇ ဢၼ်ဝႃႈၼႆႉ ၵိူတ်ႇဢွၵ်ႇမႃးယဝ်ႉ လုၵ်ႈပဵၼ်လုၵ်ႈၸၢႆးၶႃႈဢေႃႈ။ မၼ်းၵေႃႈဢဝ်မိုဝ်းတူပ်းပၼ်ၼႃႈဢူၵ်းမၼ်းဝႃႈ ၸဝ်ႈၸၢႆးသိတ်ႉထတ်ႉထၼႆႉ ဢလူဝ်း ယႃႇႁုလႃႇၼႆဝႃႈ ပေႃးပွင်ႇဝႃႈၵႂၢမ်းပႃႇလိၼၼ်ႉ လိူၼ်တီႈမၼ်းပေႃးၸႅင်ႈလႅင်းလီ မိူၼ်ၼင်ႇလိူၼ်မူၼ်းဝႆႉယဝ်ႉလႄႈ ယူႇယူႇၼႂ်းလိူၼ်ၼႆႉ ၵိုင်ႉၵၢင်ႉလပ်းပႅတ်ႈလႄႈ မိူၼ်ၼင်ႇၵူပ်းၵိၼ်လိူင်ပႅတ်ႈယဝ်ႉၼႆဝႃႈ။ မၼ်းၵေႃႈဝူၼ်ႉၸိူင်ႉၼႆလႄႈ တူပ်းသႂ်ႇၼႃႈဢူၵ်းမၼ်းဝႃႈ။ ပေႃးတူပ်းၼႃႈဢူၵ်းမၼ်းယဝ်ႉၵေႃႈ မၼ်းၵူၼ်းၸႂ်ႉမၼ်းၸင်ႇလႆႈလႅၼ်ႈၵႂႃႇမွၵ်ႇၼၢင်းယသေႃးထရႃႇ။ ပေႃႈမၼ်းႁွင်ႉဝႃႈၸိုဝ်ႈ ပေႃႈမီးၸိုဝ်ႈလႃႇ ပေႃႈမၼ်းပဵၼ်ၸိုဝ်ႈၽွင်ႈ ပေႃႈဝႃႈယႃႇႁုလႃႇဝႃႈ။ ၶဝ်ၸင်ႇလႆႈၸႂ်ႉၸိုဝ်ႈဝႃႈ လုၵ်ႈၽြႃးပဵၼ်ၸဝ်ႈၼႆႉ ၸိုဝ်ႈဝႃႈယႃႇႁုလႃႇၼၼ်ႉၼႃႇ။ ပိုၼ်းယႃႇႁုလႃႇမႃးၼၼ်ႉ။ ၵမ်းၼႆႉၵေႃႈ မၼ်းၵေႃႈၸႂ်တိတ်းယဝ်ႉၼႃႇ ၵမ်းၼႆႉတေႁဵတ်းႁိုဝ်ၼႆ လုၵ်ႈၵဝ်ၵေႃႈၵိူတ်ႇမႃးၼႆ။ မိူဝ်ႈၼၼ်ႉတႄႉ ၽႃႈဝၢင်းလႆႈမူတ်းဢႃႈ ဝၢၼ်ႈမိူင်းၵေႃႈၽႃႈဝၢင်းလႆႈ ပေႃႈမႄႈၵေႃႈၽႃႈဝၢင်းလႆႈ မေးၵေႃႈၽႃႈဝၢင်းလႆႈ ၵမ်းၼႆႉလုၵ်ႈမၼ်းၼႆႉ တေႁဵတ်းႁိုဝ်ၼႆ တေၵႂႃႇလီဢမ်ႇၵႂႃႇလီဢႃႈ သွင်ၸႂ်သွင်ၶေႃးပႅတ်ႈဢႃႈ ၵမ်းၼႆႉ ၶဝ်ႈၶဝ်ႈဢွၵ်ႇဢွၵ်ႇ ပေႃးတေၵႂႃႇမိူဝ်ႈၶၢဝ်းယၢမ်းၶဝ်တိုၼ်ႇ သမ်ႉၵူဝ်တေဢမ်ႇၽႃႈဝၢင်းလႆႈ ပေႃးလႆႈဢုမ်လႆႈႁွႆ သမ်ႉတေဢမ်ႇၶႂ်ႈမိူဝ်း ၼႂ်းထိူၼ်ႇၼႂ်းပႃႇၼႆႉ ၵေႃႈတူၺ်းပႂ်ႉမုင်ႈမွင်း တီႈမိူဝ်ႈၶဝ်တိုၵ်ႉၼွၼ်းယူႇ။ ပေႃးၶဝ်ၼွၼ်းယဝ်ႉ ၶဝ်ဢမ်ႇႁူႉသင်ယဝ်ႉၼႆၵေႃႈ မီး ၶုၼ်ၸၢႆး ၼေႃႇလွင်းၸဝ်ႈႁဝ်း သိတ်ႉထတ်ႉထၼၼ်ႉၵေႃႈ ၵႂႃႇငႅၼ်းတူၺ်းတီႈၽၵ်းတူ တေၶဝ်ႈၵႂႃႇၵေႃႈ ၵူဝ်ၶဝ်တိုၼ်ႇ တေႃႇတႄႉငႅၼ်းတူၺ်း ဢမ်ႇႁၼ်လီၼၼ်ႉၼႃႇ။ ပေႃးတေၵႂႃႇ သမ်ႉၵူဝ်ၶဝ်တူၵ်းၸႂ်တိုၼ်ႇ သမ်ႉတေဢမ်ႇလႆႈမိူဝ်းၼႆ သမ်ႉပွၵ်ႈၶိုၼ်းမႃး မႃးၼင်ႈၶိုၼ်း ဝူၼ်ႉၵႂႃႇဝူၼ်ႉပွၵ်ႈ ဝူၼ်ႉၵႂႃႇဝူၼ်ႉပွၵ်ႈ တေမိူဝ်းလီဢမ်ႇမိူဝ်းလီဢႃႈ။ တတ်းသိၼ်ၸႂ်ၶဝ်ႈၵႂႃႇထႅင်ႈ ၵႂႃႇပိူင်ႈတူၺ်းတီႈသုတ်း ႁႃတေဢဝ်မိုဝ်းၵႂႃႇဢုမ်တူၺ်းၼႆ ႁႃတေၵႂႃႇပိူင်ႈသုတ်းလႄႈ တေၵႂႃႇဢုမ်တူၺ်း ထိုင်တီႈပိူင်ႈတူၺ်းၵေႃႈ ဢမ်ႇႁတ်းၵႂႃႇတီႉၵႂႃႇတိူဝ်ႉတူၺ်းထႅင်ႈ ၵမ်းၵူဝ်ၶဝ်တိုၼ်ႇ။ ၵေႃႈၼႆသွင်ပွၵ်ႈ ၵေႃႈၼႆထိုင်သၢမ်ပွၵ်ႈမႃး ပိူင်ႈသုတ်းလႄႈတူၺ်းဢႃႈ ၵမ်းၼႆႉ ဢၢင်ႈတေၵႂႃႇဢုမ်လူႇလူႇ ဢမ်ႇႁတ်းလူႇလူႇၼၼ်ႉၼႃႇ သမ်ႉၵူဝ်ၶဝ်တိုၼ်ႇ သၢမ်ပွၵ်ႈ ပွၵ်ႈမႃးၶိုၼ်း။ ၵေႃႈၼႆ သၼ်ႇၼႃႉၵေႃႈ ႁၢင်ႈႁႅၼ်းဝႆႉ လူဝ်ႇၸဝ်ႈႁဝ်းတေမိူဝ်းၵေႃႈမိူဝ်းလႄႈ ဢမ်ႇမိူဝ်းၵေႃႈ ဢမ်ႇမိူဝ်းယဝ်ႉ မိူဝ်းၵေႃႈ ပေႃးတေလႅင်းယဝ်ႉဝႃႈ ႁူဝ်မိူင်းပေႃးတေယုၵ်ႉယဝ်ႉဝႃႈ။ မၼ်းၵေႃႈ တႅပ်းတတ်းသိၼ်ၸႂ် မိူဝ်းၵေႃႈမိူဝ်းလႄႈၼႆ တႅပ်းတတ်းသိၼ်ၸႂ်မိူဝ်းၼၼ်ႉၼႃႇ။ ၸဝ်ႈၸၢႆးသိတ်ႉထတ်ႉထၼႆႉ ၵွပ်ႈပိူဝ်ႈသင်ၼႆ ၵွပ်ႈပိူဝ်ႈ ႁႅင်းပႃႇရမီႇ ႁႅင်းသင်ႇဝေႇၵၼၼ်ႉ မၼ်းတဵမ်မႃးယဝ်ႉ ၼႂ်းသီႇဢသင်ႇၶႆႇ ပၢႆသႅၼ်ၵမ်ႇၽႃႇ။ ပေႃးဝႃႈတႄႉၵေႃႈ မၼ်းတဵမ်လီၼင်ႇၵဝ်ႇ။ ဢဝ်ပိင်ႇၺႃႇဢွၼ်ႁူဝ်ထူဝ်းၼႃႈၼႆႉ ႁဵတ်းၸိူင်ႉၼႆ ၵႂႃႇၸၢင်ႈတိုဝ်းၶမ်ၼႂ်း တုၵ်ႉၵၸရိယႃႇ ၼႂ်းၶၢဝ်းတၢင်း 6 ပီယွမ်း 2 လိူၼ်ၼၼ်ႉၵေႃႈ ထိုင်မႃးမိူဝ်ႈလိူၼ် 6 မူၼ်းယဝ်ႉၵေႃႈ ထိုင်တေလႆႈပဵၼ် သပ်ႉပၺ်ႇၺုတၺၢၼ်ႇ။ ထိုင်တေလႆႈပဵၼ် သပ်ႉပၺ်ႇၺုတၺၢၼ်ႇမႃးယဝ်ႉၼႆၵေႃႈ ထိုင်တေဢိူၺ်ႇဢိုၼ်ႇဝႃႈ ၼႂ်းသူပ်းႁင်းၵူၺ်း ၼႂ်းၸႂ်ႁင်းၵူၺ်း ဢဝိၸ်ႉၸႃႇ ပတ်ႉၸယႃႇ သင်ႇၶႃႇရႃႇ။ ဢဝိၸ်ႉၸႃႇ ၵွပ်ႈပိူဝ်ႈထမ်းမီး ဢမ်ႇႁၼ်ထမ်း ၸႂ်ဢမ်ႇႁူႉ ပတ်ႉၸယႃႇ သင်ႇၶႃႇရၼႆႉ ပတ်ႉၸယႃႇ ပၼ်ႇတူင်ႈလႅၵ်ႈလၢႆႈၶၢႆႉယူႇ တၢႆယဝ်ႉၵိူတ်ႇ ၵိူတ်ႇယဝ်ႉတၢႆ ဢၢၼ်ႇၼပ်ႉၶၢပ်ႈမၼ်းလႆႈ တၢင်းၼႃႈ တၢင်းလင်ပူၼ်ႉမႃးၼၼ်ႉ တၢင်းၼႃႈၼႆႉ သမ်ႉတေၵိူတ်ႇ ၵိူတ်ႇတၢႆ တၢႆ ယင်းၽေးၽႆး ဢၼ်တေမႃးတၢင်းၼႃႈၼႆႉၵေႃႈ တေဢမ်ႇဢၢၼ်ႇၼပ်ႉၶၢပ်ႈမၼ်းလႆႈထႅင်ႈၼႆႉ ၵွပ်ႈပိူဝ်ႈဝႃႈ ထမ်းမီး ဢမ်ႇႁၼ်ထမ်း ၸႂ်ဢမ်ႇႁူႉၼႆႉ ပိူင်လဵဝ်ၵူၺ်းလူးၼႆႉ။ ၵွပ်ႈပိူဝ်ႈၼၼ်လႄႈ မၼ်းၸဝ်ႈၵေႃႈ ဢိုၼ်ဝႆႉၸိူင်ႉၼၼ်ၼၼ်ႉၼႃႇ။ ၵွပ်ႈပိူဝ်ႈၼၼ်ၼႆလႄႈ ႁႅင်းသင်ႇဝေႇၵတြႃးၼႆႉ ၽြႃးပဵၼ်ၸဝ်ႈႁဝ်းၼႆႉ ၵွပ်ႈပိူဝ်ႈႁၼ်လွင်ႈတၢင်းၵိူတ်ႇ တၢင်းထဝ်ႈ တၢင်းပဵၼ် တၢင်းတၢႆ သမ်ႉၵႂႃႇႁႃတြႃး တီႈဢၼ်ဢမ်ႇၵိူတ်ႇ ဢမ်ႇထဝ်ႈ ဢမ်ႇပဵၼ် ဢမ်ႇတၢႆ။ ပေႃးမီးၵိူတ်ႇ ဢၼ်ဢမ်ႇၵိူတ်ႇၵေႃႈမီး၊ ပေႃးမီးထဝ်ႈ ဢၼ်ဢမ်ႇထဝ်ႈၵေႃႈမီး၊ ပေႃးမီးပဵၼ် ဢၼ်ဢမ်ႇပဵၼ်ၵေႃႈမီး၊ ပေႃးမီးတၢႆ ဢၼ်ဢမ်ႇတၢႆၵေႃႈမီး။ တြႃးၼႆႉ မၼ်းသၢၼ်ၶတ်းၵၼ်ၼႆႉ ၵေႃႈတေၵႂႃႇႁႃတီႈဢၼ်မၼ်းၵိူတ်ႇ ထဝ်ႈ ပဵၼ် တၢႆၼႆႉ ထိုင်တီႈႁႃမႃးလႆႈယဝ်ႉ ထိုင်တီႈဢိုၼ်သဵင်ဢွၵ်ႇပၢၵ်ႇႁင်းၵူၺ်းဝႃႈ ဢဝိၸ်ႉၸႃႇ ပတ်ႉၸယႃႇ သင်ႇၶႃႇရႃႇ ငၢႆႈငၢႆႈဝႃႈ ၵေႃႈလႆႈ ထမ်းမၼ်းဝႃႈ ထမ်းမီးဢမ်ႇႁၼ်ထမ်း ထမ်းၸႂ်ၵေႃႈဢမ်ႇႁူႉၼၼ်ႉၼႆႉ ဢၼ်ႁဝ်းဝႃႈမႃးမိူဝ်ႈၸဝ်ႉၼၼ်ႉ မၼ်းၸဝ်ႈမႃးဝူၼ်ႉၼႆႉလႄႈ သူၺ်ႇဝိမုတ်ႉတိ 1 ဝၼ်းလႆႈၸဵတ်းတီႈ ၸဵတ်းတီႈယူႇ ဢွင်ႈမီးယူႇၸဵတ်းတီႈၼၼ်ႉၼႃႇ ပဵၼ်ယူႇ 49 ၼၼ်ႉၼႃႇ 7 7 49 ၼၼ်ႉ ပေႃးပဵၼ်ၼၼ်မႃးၼႆၵေႃႈ ထိုင်တီႈဝူၼ်ႉၶူၼ်ႉၶႆႈတူၺ်း ၼႂ်းပတိၸ်ႉၸသမုပ်ႉပၢတ်ႈ သၢႆၵိူတ်ႇလႄႈသၢႆလပ်းၼၼ်ႉ ဢဝိၸ်ႉၸႃႇ ပတ်ႉၸယႃႇ သင်ႇၶႃႇရႃႇၼၼ်ႉၼႃႇ ဢဝိၸ်ႉၸႃႇ သင်ႇၶႃႇရ ဝိၺ်ႇၺႃႇၼ ၼၢမ်ႇရုပ်ႈ သလႃႇယတၼ ၽတ်ႉသ ဝေႇတၼႃႇ တၼ်ႇႁႃႇ ဢုပႃႇတၢၼ်ႇ ၵၢမ်ႇ ၽဝ ၸႃႇတိ မရၼ မၼ်းၼႃႇဝူၼ်ႉၸိူင်ႉၼႆၵေႃႈ ၵႃႈၼႆႉ ပေႃးဢဝိၸ်ႉၸႃႇ ၼိရေႃးထေႃးၼႆႉ သင်ႇၶႃႇရၼိရေႃးထေႃး ဢၼ်ၼႆႉ သမ်ႉပဵၼ်သၢႆလပ်း။ ပေႃးဢဝိၸ်ႉၸႃႇမီးယဝ်ႉၼႆၵေႃႈ သင်ႇၶႃႇရၵေႃႈသုတ်း၊ ပေႃးသင်ႇၶႃႇရသုတ်းယဝ်ႉၼႆၵေႃႈ ဝိၺ်ႇၺၢၼ်ႇၵေႃႈလပ်း၊ ပေႃးဝိၺ်ႇၺၢၼ်ႇလပ်းၵေႃႈ ၼၢမ်ႇရုပ်ႈၵေႃႈယပ်း၊ ပေႃးၼၢမ်ႇရုပ်ႈလပ်းယဝ်ႉၼႆၵေႃႈ သလႃႇယတၼၵေႃႈလပ်း၊ ပေႃးသလႃႇယတၼ ၶၢတ်ႇယဝ်ႉၼႆၵေႃႈ ၽတ်ႉသၵေႃႈၶၢတ်ႇ၊ ပေႃးၽတ်ႉသၶၢတ်ႇယဝ်ႉၼႆၵေႃႈ ဝေႇတၼႃႇၵေႃႈၶၢတ်ႇ၊ ပေႃးဝေႇတၼႃႇၶၢတ်ႇယဝ်ႉၼႆၵေႃႈ တၼ်ႇႁႃႇၵေႃႈၶၢတ်ႇ၊ ပေႃးတၼ်ႇႁႃႇၶၢတ်ႇယဝ်ႉ ဢုပႃႇတၢၼ်ႇၵေႃႈၶၢတ်ႇ၊ ပေႃးဢုပႃႇတၢၼ်ႇၶၢတ်ႇယဝ်ႉၼႆ ၵၢမ်ႇမၼ်းဝႃႈၼႆၵေႃႈၶၢတ်ႇ၊ ပေႃးၵၢမ်ႇၶၢတ်ႇယဝ်ႉၵေႃႈ ၸႃႇတိ ၸရႃႇ ပျႃႇထိ မရၼၼႆၵေႃႈဢမ်ႇမီး၊ ဢၸႃႇတိ ဢၸရႃႇ ဢပျႃႇထိ ဢမရၼ။ ဝူၼ်ႉၶူၼ်ႉၸႂ်လႆႈ ၼႂ်းၵၢၼ်ၵိူတ်ႇၵၢၼ်လပ်းၼၼ်ႉ ၸင်ႇလႆႈဝူၼ်ႉၼႂ်းၸႂ်ဝႃႈ ထမ်းၼႆႉ မၼ်းလိုၵ်ႉလမ်ႇၵမ်ႇၽီႇၼႃႇ။ ဢဝ်တီႈဢမ်ႇႁေႃးပၼ်ၽႂ်ယဝ်ႉဝႃႈ ဝူၼ်ႉၼႂ်းၸႂ်ၸိူင်ႉၼႆ ၸင်ႇလႆႈမီးၶုၼ်သၢင် လုၵ်ႉဢဝ်တီႈမိူင်းၸၼ်ႉသုတ်ႉထဝႃႇသၼၼ်ႉ မႃးတွင်ႉပၢၼ်ႇ မႃးၽိတ်ႈပၢင်းဢဝ်။ ၸဝ်ႈႁဝ်းယႃႇပေဝႃႈၸိူင်ႉၼၼ်၊ ၸဝ်ႈႁဝ်းႁဵတ်းမႃးပုၼ်ႈတႃႇ ၵူၼ်းတင်းၼမ် သၢင်ႈပႃႇရမီႇမႃး ၽြႃးပဵၼ်ၸဝ်ႈၵူႈသူႇသူႇၼႆႉ ပုၼ်ႈတႃႇၵူၼ်းတင်းၼမ် ၸႂ်ႈပုၼ်ႈတႃႇတူဝ်ၸႂ်ၸဝ်ႈၵဝ်ႇႁင်းၵူၺ်းၼႆႉ ပုၼ်ႈတႃႇတေၶျွတ်ႈဢဝ်ဝေႇၼေယျသတ်ႉတဝႃႇလူးၼႆႉ။ ၵူၼ်းႁဝ်းတႄႉၵေႃႈ မၼ်းမီးၽုၼ်ႇတႄႉ မီးယူႇမိူၼ်ၵၼ်ၼႆႉ၊ မၢင်ၵေႃႉၽုၼ်ႇလိုၵ်ႉ မၢင်ၵေႃႉၽုၼ်ႇမၼ်းၵႄႇ။ ဢၼ်ၸႃႉမီးၽုၼ်ႇၵႄႇၼၼ်ႉၼႆႉၵေႃႈ ပေႃးၶဝ်လႆႈသူၺ်ႈၵမ်းၼိုင်ႈၼႆႉၵေႃႈ တႃၶဝ်တေသႂ်ၵူၺ်းၼင်ႇၵဝ်ႇ။ ဢၼ်ၸႃႉမီးၽုၼ်ႇလိုၵ်ႉၵေႃႈ တေလႆႈၸႂ်ႉၶၢဝ်းယၢမ်းၼႆႉ။ ၵူၼ်းႁဝ်းမၼ်းဢမ်ႇမိူၼ်ၵၼ်၊ ဢၼ်မီးပိၺ်ႇၺႃႇၵေႃႈမီးယူႇ 100,000 ၵေႃႉလႄႈ ၸဝ်ႈႁဝ်းႁေႃးလႆႈ ၶျွတ်ႈလႆႈၼိုင်ႈၵေႃႉၵေႃႈ ၼၼ်ႉပဵၼ်ၼမ်ႉမျၢတ်ႈၸဝ်ႈႁဝ်း။ မႃးတွင်ႉပၢၼ်ႇၼႆႉ မၼ်းၸဝ်ႈၸင်ႇလႆႈမႃးဝူၼ်ႉၼႆလႄႈ တေဢဝ်ဢၼ်လႂ်ၵႂႃႇႁေႃး တေလႆႈႁေႃးမိူဝ်းႁိုဝ် ၵူၼ်းႁဝ်းၼႆႉ မၼ်းပဵၼ်ၸိူင်ႉႁိုဝ် ၸင်ႇတေမႃးဝူၼ်ႉၶုၵ်းၸႂ်လႆႈ ၼႂ်းဝူဝ်သီလူင်ၼၼ်ႉၼႃႇ။ ဝူဝ်လူင်ၼိုင်ႈၼၼ်ႉ မၼ်းၸူႇယဝ်ႉဢႃႈ မၼ်းၽုတ်းဢွၵ်ႇမႃး မၼ်းပႂ်ႉထႃႈလႅတ်ႇသွင်ႇလႄႈ ပေႃးလႅတ်ႇသွင်ႇယဝ်ႉၵေႃႈ ၵီႈၵမ်းလဵဝ်ဢႃႈ ဝူဝ်ထူၼ်ႈၼိုင်ႈၼၼ်ႉ။ ဝူဝ်ထူၼ်ႈသွင် မၼ်းတိုၵ်ႉတေၽုတ်းဢွၵ်ႇမႃးၼႂ်းၼမ်ႉ ပေႃးထၢင်ႇဝၼ်းသွင်ဝၼ်းမႃးၼႆၵေႃႈ မၼ်းတေၽုတ်းဢွၵ်ႇမႃးၼိူဝ်ၼမ်ႉဢဝ် မၼ်းတေၵီႈမႃး။ ဝူဝ်ထူၼ်ႈသၢမ်ၼၼ်ႉ မၼ်းတိုၵ်ႉၶိုၼ်ႈမႃးယူႇၼႂ်းၵၢင်မၼ်း။ ပေႃးထၢင်ႇပၢတ်ႈသွင်ပၢတ်ႈ ႁိမ်းလိူၼ်မႃး မၼ်းတေၽုတ်းဢွၵ်ႇမႃး။ ပေႃးမၼ်းမႃးထွင်ႇလႅတ်ႇၵေႃႈ မၼ်းတေၵီႈဢႃႈ။ ဝူဝ်ထီႉသီႇၼၼ်ႉ မၼ်းတိုၵ်ႉၼေႃႇဢွၵ်ႇမႃး။ သင်ဝႃႈ ပူပႃမၼ်းမႃးၶူပ်းၵိၼ်ၵႂႃႇၼႆၵေႃႈ မၼ်းတေၶိုၼ်ႈမႃးလွႆးလွႆးယူႇ။ မၼ်းတေမႃးၵီႈယူႇဝၼ်းၼိုင်ႈၸဝ်ႉၸဝ်ႉ။ ၸင်ႇတေဝူၼ်ႉၸိူင်ႉၼႆလႄႈ တေဢဝ်တြႃးႁူဝ်လႂ်ၵႂႃႇႁေႃးပၼ်ၶဝ်ၼႆ ၸင်ႇတေၵႂႃႇႁေႃးပၼ်ၽႂ်ဢွၼ်တၢင်းၼႆ ၸင်ႇတေၶုၵ်းၸႂ်လႆႈ။ ဢႃႇရယသေႇ ဢုတၵယသေႇ တႄႉမၼ်းလႆႈႁဵၼ်းဢဝ်ပိၺ်ႇၺႃႇတၢင်းႁူႉတၢင်းမေႃ လႄႈမၼ်းၵေႃႈႁဵၼ်းဢဝ် 7 ဝၼ်းၵေႃႈဢမ်ႇလႆႈမူတ်းၼၼ်ႉၼႃႇ။ ပေႃးဝႃႈၶုၵ်းၸႂ်လႆႈဝူၼ်ႉတူၺ်း ၶဝ်ပေႃးတၢႆၵၼ်မူတ်းယဝ်ႉ ၸဝ်ႈပႃးလႂ်ၵေႃႈ ၸင်ႇတေၶုၵ်းၸႂ်လႆႈ ပၼ်ႇၸဝၵ်ႉၵီႇႁႃႈၸဝ်ႈ မၼ်းၸင်ႇတေဢဝ်တြႃးဢၼ်ႁဝ်းယၢမ်ႈႁေႃးမႃး ၵႂႃႇႁေႃးပၼ်ထမ်ႇမသဵတ်ႈၸႃႇဢွၼ်တၢင်း။ ဝၢႆးသေၼၼ်ႉမႃးၼႆႉ ၸင်ႇတေႁေႃးဢၼတ်ႉတလၵ်ႉၶၼသုတ်ႈ ၶဝ်ၵေႃႈတူၵ်းပဵၼ်ရႁၢၼ်းတႃႇၵႂႃႇသဵင်ႈသဵင်ႈ။ ၵွပ်ႈပိူဝ်ႈၼၼ်ၼႆႉ ၼႆႉႁဝ်းဝႃႈ ပိူင်လူင်ၽြႃးပဵၼ်ၸဝ်ႈႁဝ်း တီႈလႆႈႁႃ တီႈလႆႈႁူႉသၽေႃး လွင်ႈတၢင်းၵိူတ်ႇ တၢင်းထဝ်ႈ တၢင်းပဵၼ် တၢင်းတၢႆၼႆႉ ပဵၼ်ႁႅင်းသင်ႇဝေႇၵတြႃး။ ႁဝ်းၵေႃႈ မိူၼ်ၼၼ်ၼင်ႇၵဝ်ႇ ႁဝ်းၵူႈၵေႃႉၵေႃႉၼႆႉၵေႃႈ တေမီးယူႇ ႁင်းၽႂ်ႁင်းမၼ်း ႁႅင်းသင်ႇဝေႇၵတြႃးၼႆႉ။ ၵူၼ်းၼုမ်ႇၵူၼ်းၵမ်ႇ ၵူၼ်းဢၼ်ႁဝ်းယၢမ်ႈယူႇၸွမ်းၵၼ်မႃး ယူႇႁိမ်းႁွမ်းၸမ်မႃး ဢသၢၵ်ႈၵေႃႈၼုမ်ႇယူႇ ၸိူင်ႉၼႆ။ ဢၼ်တၢႆၵေႃႈ တၢႆၵႂႃႇတင်းၼမ်၊ ဢၼ်ၽၢတ်ႇၵေႃႈ ၽၢတ်ႇၵႂႃႇတင်းၼမ်၊ ဢၼ်ႁၢႆၵေႃႈ ႁၢႆၵႂႃႇတင်းၼမ်။ ဢၼ်ၼႆႉၵေႃႈ လီပဵၼ်သင်ႇဝေႇၵတြႃးႁဝ်းၼင်ႇၵဝ်ႇ။ ၵူၼ်းႁဝ်းၼႆႉ ၵိူတ်ႇမႃး တေႁိုင်ပွင်ၸုမ်ႇ တေႁိုင်တဵမ်ထူၼ်ႈ ၵူႈၸိူဝ်ႉၵူႈလွင်ႈ ဢမ်ႇမီး။ ယၢင်ႇၼိုင်ႈၵေႃႈယၢင်ႇၼိုင်ႈ ပိူင်ၼိုင်ႈၵေႃႈပိူင်ၼိုင်ႈ ၸုတ်ႈတိင်ႇၵေႃႈၸုတ်ႈတၢင်းၼိုင်ႈဢႃႈ။ မၼ်းတေႁိုဝ်လီသဵင်ႈသဵင်ႈ မၼ်းဢမ်ႇမီး။ ၵွပ်ႈပိူဝ်ႈၼၼ် လွင်ႈတၢင်းဢၼ်မၼ်းဢမ်ႇလီ လွင်ႈတၢင်းတီႈဢၼ်မၼ်းဢမ်ႇပဵင်းပေႃးၼၼ်ႉ ႁဝ်းသမ်ႉၶိုၼ်းဢဝ်မႃးပဵၼ်သင်ႇဝေႇၵ၊ ယႃႇပေဢဝ်မႃးပဵၼ်လွင်ႈတၢင်းဢၼ်ၼွႆႉၸႂ်လႄႈ သမ်ႉၶိုၼ်းမႃးၼိၼ်ႇၸႃႁဝ်းၶိုၼ်း၊ ယႃႇပေဢဝ်မႃးပဵၼ်လွင်ႈတၢင်းၶီၸႂ်မွင်ၸႂ် ႁဵတ်းႁႂ်ႈႁဝ်းမၼ်းဢမ်ႇပေႃးပဵင်းဢူၵ်းပဵင်းၸႂ် ႁဵတ်းႁႂ်ႈႁဝ်းမၼ်းဢမ်ႇတဵမ်ထူၼ်ႈၼၼ်ႉ မၼ်းသမ်ႉၶိုၼ်းတေပဵၼ်ယၢၼ်ႇသူႇ ပဵၼ်ၵွင်ႉၼႆလႄႈ မိူၼ်ၼင်ႇငူးႁဝ်ႇ ပဵၼ်ၵွင်ႉႁႂ်ႈသၵ်းႁဝ်းၶိုၼ်းၼၼ်ႉၼႃႇ။ ပေႃးႁဝ်းၵႂႃႇဝူၼ်ႉလွင်ႈဢၼ်မၼ်းယုၵ်ႉယွမ်းၼႆႉ ဢဝ်မႃးပဵၼ်လွင်ႈတၢင်းၶၢၼ်ၸႂ်ၼႆႉ တီႈတႄႉ လွင်ႈတၢင်းယုၵ်ႉယွမ်း တီႈဢၼ်ႁဝ်းလႆႈထူပ်းလႆႈၺႃးလႆႈပဵၼ်မႃးၼၼ်ႉ ႁဝ်းသမ်ႉလီဢဝ်မႃးပဵၼ်သင်ႇဝေႇၵ။ ၵွပ်ႈပိူဝ်ႈႁဝ်းလႆႈထူပ်းလႆႈၺႃး လႆႈပဵၼ် လႆႈၶၢမ်ႇ လႆႈၽၢတ်ႇလႆႈယၢၼ်မႃး ဢၼ်ၼႆႉ မၼ်းပဵၼ်ၶေႃႈယုၵ်ႉယွမ်းႁဝ်း။ ၼႂ်းၶေႃႈယုၵ်ႉယွမ်းၼၼ်ႉဢေႃႈ ပႄႉလီၵိူတ်ႇသင်ႇဝေႇၵတြႃးၼေႃႈ။ ၵဝ်ၼႆႉ ပုၼ်ႈတႃႇ ၵဝ်ၵိူတ်ႇမႃး မၼ်းဢမ်ႇမိူၼ်ပိူၼ်ႈ ဢမ်ႇပဵၼ်မိူၼ်ပိူၼ်ႈ ၸိူဝ်းၼႆႉ ဢၼ်ၼႆႉ ဢဝ်မႃးႁဵတ်းပဵၼ်ႁႅင်းသင်ႇဝေႇၵတြႃး။ ၼင်ႇႁိုဝ်လႄႈ တေဢမ်ႇလႆႈတုၵ်ႉၶ တေဢမ်ႇလႆႈမႃးပဵၼ်ၸိူင်ႉၼႆ တၢင်းၼႂ်း ၵဝ်လူဝ်ႇၶတ်းၸႂ် ႁဵတ်းၵၢၼ်တြႃး ႁႂ်ႈမၼ်းပေႃးယဝ်ႉတီႈ ယဝ်ႉတူဝ်ႈယဝ်ႉငၢမ်းၵႂႃႇ ႁႂ်ႈလႄႈ ႁဝ်းတေဢမ်ႇလႆႈမႃးတုၵ်ႉၶ ပေႃးသွင် တေဢမ်ႇလႆႈမႃးၸႂ်ႉ မႃးၶၢမ်ႇ ဝူတ်ႈ ၶၢမ်ႇတြႃးၼႆႉ ဢၼ်ၼၼ်ႉၵေႃႈ လီဢဝ်ပဵၼ်သင်ႇဝေႇၵတြႃး လွင်ႈဢၼ်ႁဝ်းယုၵ်ႉယွမ်းၵႂႃႇၼၼ်ႉ ဢၼ်ႁဝ်းဢမ်ႇတဵမ်ထူၼ်ႈၼၼ်ႉ။ ၵေႃႈၼႆ လွင်ႈဢၼ်မိူၼ်ဢူၵ်းမိူၼ်ၸႂ်ၼႆႉၵေႃႈ သမ်ႉယႃႇပေလူင်တူဝ်လိုမ်းၶိင်းၼင်ႇၵဝ်ႇ ၼေႃႈ။ ယႃႇပေဝႃႈထၢင်ႇဝႃႈ ဢၼ်ႁဝ်းလႆႈၸၢမ်ႇမူတ်းၼၼ်ႉၼႆၵေႃႈ ပေႃးႁဝ်းလိုမ်းၼႆၵေႃႈ မၼ်းသမ်ႉၵေႃႈသမ်ႉမေႃသဵင်ႈၼင်ႇၵဝ်ႇ ဢၼ်ႁဝ်းၸၢမ်ႇၼၼ်ႉ။ ၵိၼ်ၵိၼ်ၸၢႆႇၸၢႆႇ ပေႃးဢမ်ႇႁႃၵေႃႈသဵင်ႈဝႃႈ၊ ၸႂ်ႉၸႂ်ႉယူႇၵေႃႈ ပေႃးဢမ်ႇႁဵတ်းၶိုၼ်းၵေႃႈ သမ်ႉသဵင်ႈၼင်ႇၵဝ်ႇဝႃႈ၊ သမ်ႉမူတ်းၼင်ႇၵဝ်ႇဝႃႈ။ မၼ်းၸႂ်ႈဝႃႈ ဢမ်ႇမီးမိူဝ်ႈသဵင်ႈဝႃႈ၊ မၼ်းၸႂ်ႈတႃႇဝႃႈ ၾူၼ်တေတူၵ်းသေႇသေႇဝႃႈ၊ မၼ်းၸႂ်ႈဝႃႈ လွတ်ႈလႅတ်ႇတေဢွၵ်ႇသေႇသေႇဝႃႈ၊ မၼ်းၸႂ်ႈလီလီယူႇသေႇသေႇဝႃႈ။ မီးမိူဝ်ႈလီၵေႃႈ မီးမိူဝ်ႈႁၢႆႉ၊ မီးမိူဝ်ႈႁၢႆႉၵေႃႈ မီးမိူဝ်ႈလီဝႃႈ။ ၼႂ်းလေႃးၵထမ်ႇၼႆႉ မၼ်းပဵၼ်ၶွင်ၵူႈၵၼ်ၼႃႇ။ မီးႁႆႈ မီးၶူဝ် မီးၶေႃႉ မီးလၢပ်ႈ မီးလူႉ မီးသုမ်း ၼၼ်ႉၼႃႇ။ မီးတုၵ်ႉၶ မီးသုၶၼႆႉ မၼ်းပဵၼ်ၶွင်ၵူႈၵၼ်ၼႃႇ။ မီးလီ မီးႁၢႆႉ ၸိူင်ႉၼႆ ၼႂ်းလေႃးၵထမ်ႇၼၼ်ႉ။ ၵူၺ်းၵႃႈ ၼႂ်းဢၼ်လီၼၼ်ႉ ဢၼ်မၼ်းယုၵ်ႉယွမ်းၼၼ်ႉ ႁဝ်းသမ်ႉမႃးႁဵတ်း ပဵၼ်ႁႅင်းတြႃး ပဵၼ်ႁႅင်းသင်ႇဝေႇၵ။ ဢၼ်ၼႆႉၵေႃႈ မၼ်းလီလီ ပုၼ်ႈတႃႇႁဝ်းႁဵတ်းၵၢၼ်တြႃးၼၼ်ႉ။ ပေႃးဝႃႈႁႅင်းသင်ႇဝေႇၵ မၼ်းတဵမ်ထူၼ်ႈၼႆယဝ်ႉၼႆလႄႈ ႁဝ်းၵေႃႈလူဝ်ႇဢဝ်ႁႅင်းသင်ႇဝေႇၵတူဝ်ၼႆႉလႄႈ ၶတ်းၸႂ်သိုပ်ႇၵႂႃႇ။ ပေႃးဢမ်ႇမီးႁႅင်းသင်ႇဝေႇၵတြႃးၼႆၼႆႉ တႃႇႁဝ်းတေသိုပ်ႇၵႂႃႇၼႆၵေႃႈ မၼ်းၶႂ်ႈယၢပ်ႇဝႆႉဢိတ်း။ ပေႃးမၼ်းမႃးထႅင်ႈႁႅင်းထႅင်ႈၼႆၵေႃႈ ႁဝ်းၵေႃႈၶႅၼ်းၶိုၼ်းသိုပ်ႇလႆႈငၢႆႈ။ ၸွင်ႇဝႃႈ ဢၼ်လႂ်တီႈမၼ်းပေႃးဢူၵ်းပေႃးၸႂ်ၼႆၵေႃႈ ႁဝ်းသမ်ႉယႃႇပေလူင်ၼင်ႇၵဝ်ႇ ယႃႇပေလိုမ်းၼင်ႇၵဝ်ႇ။ ဢၼ်မၼ်းပဵၼ်ဢၼ်ယွၵ်ႇဢၼ်လႅၼ် ၸူဝ်ႈၵႅပ်ႉၸူဝ်ႈၶၢဝ်းၵူၺ်း။ ႁူႉဝႃႈ ၵိူတ်ႇမႃးၼႂ်းၽဝၸၢတ်ႈပၢၼ်ၼႆႉၼႆႉ လႆႈၵွင်တုၵ်ႉၶမႃး ၼင်ႇႁိုဝ်တေႁဝ်းတေၽႃႈဝၢင်းလႆႈတုၵ်ႉၶၼၼ်ႉၼႆၵေႃႈ ယႃႇပေၸႂ်တိတ်းၸႂ်ၸပ်းၸႂ်ပႅၼ်ႇဢၼ်လႂ်။ ၵွပ်ႈပိူဝ်ႈၵူႈၸိူဝ်ႉၵူႈလွင်ႈ တီႈမၼ်းၵိူတ်ႇၶိုၼ်ႈမႃးၼႆႉ မၼ်းပဵၼ်တုၵ်ႉၶၵူၺ်း။ တီႈမၼ်းတင်ႈယူႇၼႆႉၵေႃႈ ပဵၼ်တုၵ်ႉၶၵူၺ်း၊ တီႈမၼ်းလူႉၵႂႃႇၼႆႉၵေႃႈ ပဵၼ်တုၵ်ႉၶၵူၺ်း။ တၢင်းၼႃႈၼၼ်ႉ သမ်ႉတေလႆႈထူပ်းၺႃးၽေးဢၼ်တုၵ်ႉၶထႅင်ႈၼႆႉ ဢၼ်ၼပ်ႉၶပ်ႉဢမ်ႇလႆႈ။ တေလႆႈၵိူတ်ႇၵိူတ်ႇတၢႆတၢႆထႅင်ႈ၊ တေလႆႈၺႃးလွင်ႈတၢင်းတုၵ်ႉၶဝေႇတၼႃႇ ဢၼ်ၽေးၽေးဢၼ်တေမႃးတၢင်းၼႃႈၼၼ်ႉ ဢမ်ႇၸၢင်ႈဢၢၼ်ႇၼပ်ႉၶပ်ႉမၼ်းလႆႈ။ ၼႆႉ ၽြႃးပဵၼ်ၸဝ်ႈၵေႃႈဝႃႈၼႃႇ ဢဝိၸ်ႉၸႃႇပတ်ႉၸယႃႇသင်ႇၶႃႇရႃႇ ဢၼ်ဝႃႈၼၼ်ႉ ၵွပ်ႈပိူဝ်ႈထမ်းမီး ဢမ်ႇႁၼ်ထမ်းၸႂ်ႈ ဢမ်ႇႁူႉလႄႈ ႁဵတ်းႁႂ်ႈလႆႈတၢႆယဝ်ႉၵိူတ်ႇ ၵိူတ်ႇယဝ်ႉတၢႆ ပၼ်ႇပၼ်ႇတူင်ႇတူင်ႇ တၢႆတၢႆၵိူတ်ႇၵိူတ်ႇ ၵွင်လုၵ်ႈဢၼ်တီႈလႆႈၵွင်ဝႆႉၼႆႉ သုင်လိူဝ်သေႁိၼ်သဝ်မိူင်း ဢၼ်လႂ်တီႈမၼ်းမီးပႃႇႁဵဝ်ႈသၢင်းၶႅင်ႁဝ်း ဢမ်ႇမီး တၢင်းၼႃႈၼႆႉ သမ်ႉတေၼမ်လိူဝ်ၼႆႉထႅင်ႈ ပၢၵ်ႇပုၼ်ႈ မိုၼ်ႇပုၼ်ႈ ႁဵင်ပုၼ်ႈၼႆႉ ပေႃးဝႃႈထမ်းမီး ဢမ်ႇႁၼ်ထမ်းၸႂ်ႈ ဢမ်ႇႁူႉ ၵေႃႈၵႃႈတေလႆႈၶၢမ်ႇဢၼ်ၼႆႉၵႂႃႇ တိၵ်းတိၵ်း တေႃႇထိုင် ပေႃးသုတ်းပေႃးသဵင်ႈ ဢမ်ႇမီးမိူဝ်ႈယဝ်ႉမိူဝ်ႈတူဝ်ႈ မိူဝ်ႈသဵင်ႈၼႆႉ ပေႃးမိူဝ်ႈလႂ်လႆႈထမ်းမီး ဢမ်ႇႁၼ်ထမ်းၸႂ်ႈ ဢမ်ႇႁူႉၼႆႉ တေလႆႈၶၢမ်ႇတိၵ်းတိၵ်းဢႃႈ။ ဢၼ်ၸၢမ်ႇၼႆႉၵႄႇ ဢၼ်ၶၢမ်ႇၼႆႉတေၼမ်။ ပေႃးမိူဝ်ႈလႂ်လႆႈထမ်းမီး ႁၼ်ထမ်းၸႂ်ႈ ႁူႉတေလႆႈပူၼ်ႉ။ ထမ်းမီးႁၼ်ၼႆႉ တေဢဝ်လႆႈႁၼ်ၼႃႇ ဢဝ်ဢၼတ်ႉတဝိၸ်ႉၸႃႇ တတ်းပႅတ်ႈဢဝိၸ်ႉၸႃႇ တၢင်းႁၼ်ၽိတ်း။ ယဝ်ႉၵေႃႈ ဢဝ်လွင်ႈတၢင်းဢၼတ်ႉတ တတ်းပႅတ်ႈတၼ်ႇႁႃႇ တၢင်းဝူၼ်ႉၽိတ်းၼၼ်ႉ။ ပေႃးဝႃႈတႄႉ ၼႂ်းပတိၸ်ႉၸသမုပ်ႉပၢတ်ႈၼၼ်ႉ တၢင်းႁၼ်ၽိတ်းၼႆႉ ပဵၼ်ဢဝိၸ်ႉၸႃႇ၊ တၢင်းဝူၼ်ႉၽိတ်းၼႆႉ ပဵၼ်တၼ်ႇႁႃႇ၊ သွင်တူဝ်ၼႆႉ ႁဵတ်းၵၢၼ်ၼႃႇ။ ၵေႃႈၼႆ ၼင်ႇႁိုဝ်လႄႈ ႁဝ်းပေႃးတေၽႃႇသပ်းတတ်းပႅတ်ႈလႆႈၼၼ်ႉ ႁဝ်းတေလႆႈဢဝ်တၢင်းႁၼ်မၢၼ်ႇမႅၼ်ႈ ႁွင်ႉဝႃႈ ဢၼတ်ႉတဝိၸ်ႉၸႃႇ ပဵၼ်သမ်ႇမႃႇတိတ်ႉထိ။ ၼင်ႇႁိုဝ်ပေႃးတေဝူၼ်ႉသၢင်ႇထုၵ်ႇမၢၼ်ႇမႅၼ်ႈၼၼ်ႉ ဢဝ်သမ်ႇမႃႇသင်ႇၵပ်ႉပ ဝူၼ်ႉဝၢင်းပႅတ်ႈဢၼတ်ႉတၼၼ်ႉ တေလႆႈၽႃႇဝၢင်းပႅတ်ႈတၼ်ႇႁႃႇ ၽႃႇဝၢင်းပႅတ်ႈဢတ်ႉတ။ ၵွပ်ႈပိူဝ်ႈၼၼ်ၼႃႇ ၸင်ႇဝႃႈ လွၵ်းလၢႆးၼႃႇ ႁဝ်းမႃးႁဵတ်းၸၢင်ႉတိုဝ်းၵမ်တြႃးၼႃႇ ပေႃးတေဝႃႈတႄႉ ၵႃႈပၢၼ်ၽွင်းႁဝ်း ယၢမ်းမိူဝ်ႈလဵဝ်တႄႉ တေလႆႈဢဝ်တၼ်ႇႁႃႇၼၼ်ႉၼႃႇ ၵွႆပႅတ်ႈ တေလႆႈဢွၵ်ႇတီႈတၼ်ႇႁႃႇၼႆႉ။ လိူဝ်သေၼၼ်ႉတႄႉ ဢမ်ႇၸၢင်ႈဢွၵ်ႇတၢင်းလႂ် ပေႃးၽြႃးပဵၼ်ၸဝ်ႈၼႆႉ ဢွၵ်ႇလႆႈၵူႈတီႈ။ ၵူၺ်းၵႃႈ ဢၼ်ႁဝ်းၼႆႉ တေလႆႈဢွၵ်ႇတီႈတၼ်ႇႁႃႇ လႄႈ ဝေႇတၼႃႇ။ မိူဝ်ႈဢၼ်ၸဵပ်းၵႅၼ်ႇတူင်ႉတွတ်ႇ ၼိသၢၼ်ႇမၼ်း ၽုတ်းပွၵ်ႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႃႇ ၸႂ်ႁဝ်းယႃႇပေလုၵ်ႉလိၵ်ႉ ၸႂ်ႁဝ်းယႃႇပေလႅၼ်ႈၵႂႃႇတၢင်းၼႆႉတၢင်းၼၼ်ႈ ယႃႇပေၸႂ်တိတ်းၸႂ်ၸပ်း ၸႂ်ပဵၼ်ဢၼ်လႂ် ႁတ်းႁတ်းၼႃႇ ၸုၼ်ႉၽႃႇဝၢင်းႁႂ်ႈလႆႈ။ ၵွပ်ႈပိူဝ်ႈသင် လူမ်းႁႅင်းၾႆးလုၵ်ႉ လိၼ်ၶႅမ်ၼမ်ႉႁႅင်ႈ လူမ်းႁႅင်းၾႆးလုၵ်ႉ ၶဝ်ႈသုၵ်းၼမ်ႉႁႅင်ႈ တႃႇမၼ်းတေဢဝ်ၵိလေႇသႃႇယူႇၼႆၼႆႉ ၵေႃႈတေလႆႈသူၼ်း ႁႂ်ႈမၼ်းလုၵ်ႉလုၵ်ႉ။ ပေႃးမၼ်းၶၢမ်ႇ တုၵ်ႉၶ တီႈမၼ်းၽုတ်းပွၵ်ႇၵိူတ်ႇၶိုၼ်ႈပဵၼ်ယူႇလႆႈယဝ်ႉၼႆ ဝူၼ်ႉဝၢင်းပဵၼ်ဢၼတ်ႉတလႆႈယဝ်ႉၼႆ မၼ်းဢမ်ႇမီးတၼ်ႇႁႃႇတေၵိူတ်ႇလႆႈၼၼ်ႉ။ ဢၼ်တၼ်ႇႁႃႇၵႂၢမ်းယၢၵ်ႈၵိူတ်ႇလႆႈၼၼ်ႉ ၵွပ်ႈပိူဝ်ႈမၼ်းၶၢမ်ႇၸဵပ်း ၶၢမ်ႇတုၵ်ႉၶ မၼ်းၶႂ်ႈႁႃဢၼ်ပျေႃႇ ဢၼ်မူၼ်ႈ ဢၼ်သိူဝ်းၼႆႉ မၼ်းၶႂ်ႈပၢႆႈဢၼ်တုၵ်ႉၶၼၼ်ႉ။ ပေႃးမိူဝ်ႈလႂ်မၼ်းၽုတ်းပွၵ်ႇၵိူတ်ႇၶိုၼ်ႈပဵၼ်မႃးၼႆ ယွမ်းႁပ်ႉႁႂ်ႈလႆႈၼႆၵေႃႈ တၼ်ႇႁႃႇၼႆႉ မၼ်းၵိုတ်းပႅတ်ႈၵမ်းလဵဝ် ၸၢင်ႈသိုပ်ႇၵႂႃႇ ပဵၼ်ဢုပတၢၼ်ႇၼႆဝႃႇ။ တႄႇဝႃႈ မၢၵ်ႇလေႃႉၼႆႉ ဢၼ်မၼ်းပၼ်ႇယူႇၼႆႉ မၼ်းၵိုတ်းပၼ်ၵမ်းလဵဝ်။ ပေႃးမၼ်းၵိုတ်းပၼ်ယဝ်ႉၼႆၵေႃႈ ႁဝ်းလူဝ်ႇဝူၼ်ႉဝၢင်း ဝူၼ်ႉဝၢင်း မၼ်းၶႂ်ႈၵႂႃႇတၢင်းလႂ် မၼ်းၶႂ်ႈလႆတၢင်းလႂ် မၼ်းၶႂ်ႈၶူင်ႉတၢင်းလႂ် ၶႂ်ႈၵႂႃႇသိုဝ်ႈၼႆႉ ၶႂ်ႈဝဵဝ်ႉသၢႆႉဝဵဝ်ႉၶႂႃၼႆႉ ႁဝ်းဢမ်ႇၸွမ်းယဝ်ႉၵေႃႈ မၼ်းၵေႃႈၵႃႈလႆႈၵိုတ်း။ ပေႃးမၼ်းၵေႃႈၵႃႈလႆႈၵိုတ်းယဝ်ႉၵေႃႈ မၼ်းတေၵွႆပႅတ်ႈဢႃႈ တူင်ႇဝူင်းလေႃႉ ပတိၸ်ႉၸသမုပ်ႉပၢတ်ႈ ဢၼ်ဢွၼ်ႁဝ်းပၼ်ႇၼၼ်ႉၼႆႉၵေႃႈ ၶၢတ်ႇတူၵ်းပႅတ်ႈယဝ်ႉၵေႃႈ ႁဵပ်ႈလွႆးဢႃႈ။ ပေႃးဢတ်ႉတတူၵ်းယဝ်ႉၵေႃႈ ဝိၸိၵိတ်ႉသႃႇတူၵ်းပႅတ်ႈဢႃႈ။ ပေႃးဢတ်ႉတ ဝိၸိၵိတ်ႉသႃႇတူၵ်းပႅတ်ႈယဝ်ႉၼႆၵေႃႈ ၸႃႇတိ ၸရႃႇ ပျႃႇထိ မရၼ လွင်ႈတၢင်းတုၵ်ႉၶၵေႃႈႁၢႆပႅတ်ႈ။ ပေႃးလွင်ႈတၢင်းတုၵ်ႉၶႁၢႆပႅတ်ႈ ၶဝ်ႈၵႂႃႇတီႈပဵၼ်ၼိရေႃးထသဵတ်ႈၸႃႇ ဢမ်ႇၵိူတ်ႇ ဢမ်ႇထဝ်ႈ ဢမ်ႇပဵၼ် ဢမ်ႇတၢႆၼႆ ပေႃးႁွင်ႉၼိပ်ႉပၢၼ်ႇ လႆႈထူပ်းလႆႈၺႃးၵမ်းလဵဝ်။ လွင်ႈတၢင်းဢတ်ႉတတိတ်ႉထိၵေႃႈ ၵွႆပႅတ်ႈၵမ်းလဵဝ်။ ပေႃးၵွႆပႅတ်ႈၵေႃႈ ပဵၼ်သေႃးတႃႇပၼ်ႇ။ ၼႆႉ လွၵ်းလၢႆးတႃႇတေပဵၼ်ဢရိယႃႇၼႆႉ ပေႃးဢမ်ႇပဵၼ်ၼၼ်ၼႆ ဢရိယႃႇ မၼ်းတေလႆႈႁဵတ်းႁိုဝ် သမ်ႉတေလႆႈယၢင်ႈၸွမ်းၸိူင်ႉႁိုဝ်ၼႆ ပိူၼ်ႈထၢင်ႇဝႃႈ မၼ်းဢမ်ႇမီးတႄႉၼၼ်ႉၼႃႇ။ ဢဝ်မႃးယွၵ်ႇမႃးလႅၼ်ၵၼ်ၵႃႈၼႃႇ ပေႃးၵူၼ်းၵႃႈပၢၼ်မႂ်ႇမိူဝ်ႈလဵဝ်ၼႆႉ ဝႃႈၼႆႉ ၼိပ်ႉပၢၼ်ႇၼႆႉ ပိူၼ်ႈလႅၼ်ႁဝ်းၵူၺ်းၼႆႉ။ ပေႃးဢမ်ႇမီးၼိပ်ႉပၢၼ်ႇၵေႃႈ ၶဝ်ဢမ်ႇၸၢင်ႈဢဝ်လႅင်ၶၢႆလူးၼႆၵေႃႈ ၸၢင်ႈဝႃႈ ၸၢင်ႈမီးမႃး မိူဝ်ႈလဵဝ်ၼႆႉ ၵၢပ်ႈမိူဝ်ႈလဵဝ်ၼႆႉ။ ၵွပ်ႈပိူဝ်ႈၼၼ် ၼိပ်ႉပၢၼ်ႇၼႆႉ ပေႃးႁဵတ်းတႄႉၵေႃႈလႆႈတႄႉ ႁဵတ်းတႄႉၵေႃႈထိုင်တႄႉ ႁဵတ်းတႄႉၵေႃႈမီးတႄႉၼင်ႇၵဝ်ႇ။ ၵူၺ်းၵႃႈ မၼ်းတေမီးၸိူဝ်ႉတူဝ်လႂ် မၼ်းတေတူၵ်းၵႂႃႇတၢင်းသုတ်း တေလႆႈဢဝ်ဢတ်ႉတတိတ်ႉထိလႄႈ ဝိၸိၵိတ်ႉသႃႇၼႆႉ တူၵ်းၶၢတ်ႇ။ ပေႃးမၼ်းထိုင်ၶၢမ်ႈထိုင်ၽင်ႇပုၼ်ႉယဝ်ႉတႄႉၵေႃႈ ပွင်ႇဝႃႈမၼ်းပေႉတူဝ် မၼ်းလူဝ်ႇႁဵတ်းၵႂႃႇတိၵ်းတိၵ်းၵႄႈ။ တႃႇမၼ်းတေၶၢမ်ႈတၢင်းၾင်ႇၼႃႈတၢင်းၼႆႉ မၼ်းပဵၼ်ဢၼ်ယၢပ်ႇသင်ဢႃႈ။ ၵူၺ်းၵႃႈ ၶၢဝ်းတၢင်းမၼ်းတႄႉၵေႃႈ ၵႆယူႇသေတႃႉၼႆၵေႃႈ ၵူၺ်းၵႃႈ မၼ်းယုမ်ႇဝႃႈ ပေႃးမၼ်းလုၺ်းၵႂႃႇထႅင်ႈ ၼႂ်းၵုၼ်ၼႃႈၼႆႉ မၼ်းတေမီးၵုၼ်ထႅင်ႈၵုၼ်ၼိုင်ႈ။ ပေႃးမၼ်းသိုပ်ႇလုၺ်းၵႂႃႇထႅင်ႈ မၼ်းတေမီးထႅင်ႈၵုၼ်ၼိုင်ႈ။ ပေႃးမၼ်းသိုပ်ႇလုၺ်းၵႂႃႇထႅင်ႈ တေမီးထႅင်ႈၵုၼ်ၼိုင်ႈ မိူၼ်ၵူၼ်းၶုတ်းသႅင်။ ပေႃးယၢမ်ႈၶုတ်းသႅင် ယၢမ်ႈလႆႈသႅင် မၼ်းႁူႉငိူၼ်ႈမၼ်းယဝ်ႉၼႃႇ။ ပေႃးမၼ်းႁူႉငိူၼ်ႈမၼ်းယဝ်ႉၼႆ ပေႃးမၼ်းၶုတ်းၵေႃႈ မၼ်းတေၺႃးၼၼ်ႉၼႃႇ။ မၼ်းဢမ်ႇမီးလွင်ႈတၢင်း ထၢင်ႇၽိတ်းထၢင်ႇပိူင်ႈဢႃႈ။ ၸင်ႇဝႃႈ ပေႃးပဵၼ်တႃႇၼၵေႃႈ ပဵၼ်တႃႇၼဝိသုတ်ႉထိ၊ ပေႃးပဵၼ်သိၼ်သီႇလၵေႃႈ ပဵၼ်သိၼ်သီႇလဝိသုတ်ႉထိယဝ်ႉဢႃႈ။ မၼ်းပဵၼ်ဝိသုတ်ႉထိၼႆႉ မၼ်းၸိုၼ်ႈပွတ်ႇၶၢဝ်သႂ်ဢႃႈ။ ၵွပ်ႈပိူဝ်ႈၼၼ်ၼႃႇ ႁဝ်းဝႃႈ တႃႇတေ ပုထုၸၼႃႇ တေယၢင်ႈၶဝ်ႈပဵၼ်သေႃးတႃႇပၼ်ႇ တႃႇသေႃးတႃႇပၼ်ႇ တေယၢင်ႈၶဝ်ႈပဵၼ်သၵိတႃႇၵၢမ်ႇၼၼ်ႉၼႆၵေႃႈ မၼ်းၵေႃႈႁဵတ်းၵၢၼ်တြႃးၵႂႃႇတိၵ်းတိၵ်း။ ပေႃးသေႃးတႃႇပၼ်ႇ ႁဵတ်းၵၢၼ်တြႃးၼႆ ပိူၼ်ႈႁွင်ႉဝႃႈ ပဵၼ်သတၵႃႇမိမၵ်ႉ။ ပေႃးမၼ်းႁွတ်ႈၸွတ်ႇထိုင်ၵႂႃႇ ၵုၼ်တၢင်းပုၼ်ႉၼႆႉ ပိူၼ်ႈႁွင်ႉဝႃႈ သတၵႃႇမိၽူဝ်ႇ။ ၵိလေႇသႃႇၼႂ်းပႅတ်ႇတူဝ်ၼႆႉ ယွမ်းပႅတ်ႈသဵင်ႈသဵင်ႈ ယွမ်းၶိုင်ႈၼိုင်ႈ ၶိုင်ႈၼိုင်ႈသဵင်ႈသဵင်ႈ ၵိလေႇသႃႇၼၼ်ႉ တူၵ်းၵႂႃႇတီႈပဵၼ် သတၵႃႇမိၽူဝ်ႇ။ ၵေႃႈၼႆ ပေႃးသတၵႃႇမိၽူဝ်ႇ ႁဵတ်းၵၢၼ်တြႃးၼႆ ပိူၼ်ႈႁွင်ႉဝႃႈ ဢၼႃႇၵႃႇမိမၵ်ႉ။ ပေႃးႁဵတ်းၵၢၼ်တြႃးသိုပ်ႇၵႂႃႇ ပေႃးႁဵတ်းၵၢၼ်ၵေႃႈ ပဵၼ်ဢၼႃႇၵႃႇမိမၵ်ႉ။ ပေႃးႁဵတ်းၵၢၼ်ၵႂႃႇတိၵ်းတိၵ်းၼႆၵေႃႈ တေႃႇထိုင်ၵိလေႇသႃႇ ႁူၵ်းတူဝ်ၼႆႉ ၶၢတ်ႇပႅတ်ႈ။ ၵွပ်ႈပိူဝ်ႈ တိုၼ်းသဵင်ႈမၼ်းၵိုတ်းယူႇၶိုင်ႈၶိုင်ႈ၊ တိုၼ်းသဵင်ႈမၼ်းမီးပႅတ်ႇတူဝ်ၵေႃႈယဝ်ႉ မၼ်းၵိုတ်းၶိုင်ႈၶိုင်ႈလႄႈ မၼ်းပႆႇၶၢတ်ႇလႆႈသဵင်ႈ။ ပေႃးၶဝ်ႈပဵၼ်ဢၼႃႇၵၢမ်ႇၵႂႃႇယဝ်ႉၼႆၵေႃႈ မၼ်းၶၢတ်ႇတူၵ်းပဵၼ်ႁူၵ်းတူဝ်ၵမ်းလဵဝ်ၵၼ် ၶိုၼ်ႈမႃးပဵၼ်ဢၼႃႇၵႃႇမိၽူဝ်ႇ။ ဢၼ်ၼႆႉ ၵုၼ်ထီႉသၢမ်။ ၵေႃႈၼႆ ပေႃးၶတ်းၸႂ်ႁဵတ်းၵၢၼ်တြႃးၵႂႃႇၼႆ ဢၼႃႇၵႃႇ ႁဵတ်းၵၢၼ်တြႃး ပိူၼ်ႈႁွင်ႉဝႃႈ ဢရထမၵ်ႉ။ ပေႃးတတ်းပႅတ်ႈ မၼ်းၵိုတ်းၵိလေႇသႃႇ တင်းသွင်တူဝ်ၶိုင်ႈ မႃႇၼ လေႃးၽ ဢိတ်းဢိတ်း ယဝ်ႉၵေႃႈ ထိၼမိတ်ႉထ မီးယူႇ ထိၼမိတ်ႉထ မႃႇၼၵေႃႈမီးယူႇ၊ မႃႇၼ ၶႂ်ႈသင်ႇၶႂ်ႈသွၼ်၊ မႃႇၼ ၶႂ်ႈႁဵတ်းၶႂ်ႈသၢင်ႈ ၸိူဝ်းၼႆႉၵေႃႈ ယင်းမီးယူႇ။ လေႃးၽ ဢိတ်း ၶႂ်ႈလႆႈ ၶႂ်ႈႁဵတ်းၶႂ်ႈသၢင်ႈ ၶႂ်ႈလၢတ်ႈၶႂ်ႈႁေႃး ၸိူဝ်းၼႆႉၵေႃႈ မၼ်းမီးၼႃႇ။ ၼႆႉၵိုတ်းသွင်တူဝ်ၶိုင်ႈ။ ၵေႃႈၼႆ ပေႃးၶဝ်ဢရထၽူဝ်ႇၵႂႃႇယဝ်ႉၼႆၵေႃႈ ၵွႆပႅတ်ႈမူတ်းဢႃႈ၊ ဢမ်ႇမီးသင်ဢႃႈ၊ သွင်တူဝ်ၶိုင်ႈၵေႃႈ ၶၢတ်ႇတတ်းမူတ်းသုတ်းသဵင်ႈၵႂႃႇယဝ်ႉ၊ ၶိုၼ်ႈပဵၼ်ဢရထၽူဝ်ႇ။ ပေႃးၶိုၼ်ႈပဵၼ်ဢရထၽူဝ်ႇယဝ်ႉ ပိူၼ်ႈႁွင်ႉဝႃႈ သဢုပတိသေႇသၼိပ်ႉပၢၼ်ႇ။ ၵိလေႇသႃႇၼိရူတ်ႉၼႃႇ၊ ၵိလေႇသႃႇၼိရူတ်ႉထၼႃႇ၊ ၵိလေႇသႃႇၼႂ်း 1500 ၼႆႉ ၵွႆပႅတ်ႈသဵင်ႈသဵင်ႈယဝ်ႉ။ ပေႃးၵွႆပႅတ်ႈသဵင်ႈသဵင်ႈယဝ်ႉၵေႃႈ ၶဝ်ႈၵႂႃႇပဵၼ် သဢုပတိသေႇသၼိပ်ႉပၢၼ်ႇ လႆႈထူပ်းၵမ်းလဵဝ်ၼိပ်ႉပၢၼ်ႇ၊ ပေႃးပဵၼ်ဢရထၽူဝ်ႇ ၵေႃႈမၼ်းတေလႆႈၵႂႃႇပဵၼ်ၶၼ်ႈပဵၼ်တွၼ်ႈၼၼ်ႉၼႃႇ။ မၼ်းၸႂ်ႈတေၶၢမ်ႈလႆႈၼႃႇ၊ မၼ်းတေလႆႈၶၢမ်ႈၵႂႃႇ ဢမေႃးၶ ၽဝေႃးၶ ဝိမေႃးၶ ဢဝိၸ်ႉၸႃႇမေႃးၶ။ ၼႂ်းမေႃးၶတူင်ႇသီႇမႄႈၼႆႉ တေလႆႈၶၢမ်ႈၵႂႃႇပွၵ်ႈမႄႈပွၵ်ႈမႄႈ တေၶၢမ်ႈၵႂႃႇတၢင်းၼိူဝ်ၵမ်းလဵဝ် မၼ်းဢမ်ႇမီးထုင်းၸၢမ်ႇမၼ်း။ မၼ်းတေလႆႈၵႂႃႇပဵၼ်ၶၼ်ႈပဵၼ်တွၼ်ႈ တေလႆႈဢဝ်ဢတ်ႉတတိတ်ႉထိ ဝိၸိၵိတ်ႉသႃႇ သွင်တူဝ်ၼႆႉ ၵွႆပႅတ်ႈ မၼ်းၸင်ႇတေၶၢမ်ႈပူၼ်ႉလႆႈ။ ၼႆႉ ပေႃးႁဝ်းႁဵတ်းၵၢၼ်တြႃးၵႂႃႇတိၵ်းတိၵ်းၼႆႉ ႁဝ်းတေလႆႈထူပ်းလႆႈၺႃး မၼ်းၵတ်းယဵၼ် ၶဝ်ႈၵႂႃႇတီႈပဵၼ်ၼိၸ်ႉၸၼၼ်ႉၼႃႇ။ ပေႃးမၼ်းၽႃႈဝၢင်းပႅတ်ႈယဝ်ႉၼႆ ဢမ်ႇဢဝ်လွင်ႈသင်မႃးယႃႉမႃးၵဝ်း။ ပေႃးၵတ်းယဵၼ်ၼႃႇ ပေႃးမၼ်းၵိုတ်းလိုဝ်ႈၵၢၼ်ပႅတ်ႈယဝ်ႉ မၼ်းၵေႃႈပဵၼ်ၽလသမႃႇပတ်ႉၼၼ်ႉၼႃႇ။ ၶဝ်ႈၵႂႃႇတီႈပဵၼ်ၼိၸ်ႉၸ သၼ်ႇတိသုၶ ဢမတထၢတ်ႈ ဢမ်ႇမီး လွင်ႈတၢင်းဢၼ်ပဵၼ်ပဵၼ်လူႉလူႉ လႅၵ်ႈလၢႆႈၶၢႆႉၵႂႃႇၵေႃႈ ဢမ်ႇမီး။ လွင်ႈတၢင်းတုၵ်ႉၶတူဝ် တုၵ်ႉၶၸႂ်ၼႆႉၵေႃႈ မၼ်းဝၢင်းလႆႈ။ ၵေႃႈၼႆ လွင်ႈတၢင်းဢမတၼႆႉၵေႃႈ မၼ်းယူႇ ၸႂ်မၼ်းပဵၼ်ဢၼ်ၼိုင်ႈဢၼ်လဵဝ် မၼ်းၵႂႃႇလေႃးဢၼ်လႂ်ဢႃႈ မၼ်းလေႃးသီဢၼ်လႂ်ဢႃႈ တႃႇတေမႃးလေႃးႁႂ်ႈမၼ်းပဵၼ်ၶုၼ်ႇပဵၼ်မူဝ်း မၼ်းဢမ်ႇမီးဢႃႈ။ ၼၼ်ႉပဵၼ်ႁွင်ႉၽလသမႃႇပတ်ႉ။ ၵွပ်ႈပိူဝ်ႈၼၼ်ၼႆလႄႈ ၼႆႉၵေႃႈ ဢဝ်ၺၢၼ်ႇပိင်ႇၺႃႇႁဝ်း ဝူၼ်ႉလီလီ ဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင် ယႃႇပေဝႃႈၽႆး ယႃႇပေဝႃႈထိူင်း ႁၼ်လႄႈသင် ဝူၼ်ႉလႄႈသင် ပေႃးၽဵင်ႇပဵင်းၵၼ် ႁၼ်ဝႃႈ ဢမ်ႇမီးႁူဝ်မီးၶႃ ဢမ်ႇမီးမိုဝ်းမီးတူဝ် ဢမ်ႇမီးၸႂ်မီးၸဵပ်း ဝူၼ်ႉဝႃႈ ဢမ်ႇမီးႁူဝ်မီးၶႃ မီးမိုဝ်းမီးတူဝ် မီးၸႂ်မီးၸဵပ်း မၼ်းပဵၼ်ဢၼတ်ႉတ။ ၼႆႉၵေႃႈ ဝူၼ်ႉတေႃႇထိုင်ၸဵပ်းပေႃးသုတ်း ဝူၼ်ႉတေႃႇထိုင်တုၵ်ႉၶပေႃးသုတ်း တႃႇတေႃႇထိုင်ဢတ်ႉတပေႃးတူၵ်းပုတ်းၶၢတ်ႇၵႂႃႇ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၵေႃႈ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈၼႆ။